မီးၼိူဝ်တူႈလဵၵ်ႉဝႆႉ။ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း၊ မႂ်ႇသုင်တႆးၵေႃႉ ၽူႈထွမ်ႇငိၼ်းတင်းသဵင်ႈၶႃႈ။ ႁၵ်ႉၵူႈၵေႃႉၶႃႈ၊ မႂ်ႇသုင်ၶႃႈ။ မိူဝ်ႈၼႆႉ သြႃႇမိူင်းလီ တေဢဝ်ပၢႆးယူႇလီ မႃးပၼ် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၸဝ်ႈ ၵူႈၵေႃႉၵူႈၵူၼ်းၶႃႈ။ ၵေႃႉလႂ်လႆႈထွမ်ႇလႆႈငိၼ်းၵေႃႈ ပဵၼ်ၵူၼ်းၵၢမ်ႇလီ ပဵၼ်ၵူၼ်းလၢပ်ႈလီ ပဵၼ်ၵူၼ်းမီးတိုဝ်ႉတၢင်းလီလိူဝ်ပိူၼ်ႈဢႃႈ။ ပေႃးဝႃႈ ပၢႆးယူႇလီဢၼ်ၼႆႉ ဢၼ်ၶႃႈတေပၼ်မိူဝ်ႈၼႆႉၼႆႉ ပေႃးလႆႈထွမ်ႇလႆႈငိၼ်းႁေ ပေႃးလႆႈၵိၼ်ႁေ ပေႃးလႆႈႁဵတ်းၸွမ်းႁေ ပေႃးၼႆ ယူႇလီတေႃႇၸူဝ်ႈဢသၢၵ်ႈ ယူႇလီ ယဝ်ႉၵေႃႈ ဢသၢၵ်ႈယိုၼ်းယၢဝ်း ၼႃႈ၊ ဢသၢၵ်ႈယၢဝ်းယိုၼ်း ဢသၢၵ်ႈယိုၼ်းယၢဝ်းလိူဝ်ပိူၼ်ႈ၊ ယူႇလီၵိၼ်ဝၢၼ်လိူဝ်ပိူၼ်ႈ၊ ဢမ်ႇမီးယေႃးၵႃႇသင်သေမဵဝ်း၊ ဢမ်ႇမီးယေႃးၵႃႇသင်သေမဵဝ်း။ သင်ဝႃႈပဵၼ်ယေႃးၵႃႇၵေႃႈ ႁၢႆယူႇၶႃႈ။ သင်ဝႃႈပဵၼ်ယေႃးၵႃႇယဝ်ႉ ၵိၼ်ႁႂ်ႈၼႆၵေႃႈ ႁၢႆယူႇ။ ပေႃးဝႃႈဢမ်ႇပႆႇပဵၼ်သေလႄႈ ၵိၼ်ပေႃးၼႆတႄႉ ယေႃးၵႃႇဢမ်ႇပဵၼ်သေမဵဝ်းယဝ်ႉၶႃႈ၊ ဢမ်ႇပဵၼ်သေမဵဝ်းယဝ်ႉ။ ပေႃးဝႃႈ မၼ်းဢမ်ႇၸႂ်ႈဢီႈယႃ ဢၼ်ၶႃႈတေလၢတ်ႈမိူဝ်ႈၼႆႉ မၼ်းဢမ်ႇၸႂ်ႈဢီႈယႃ၊ မၼ်းပဵၼ်တၢင်းၵိၼ်၊ မၼ်းပဵၼ်တၢင်းၵိၼ်။ တၢင်းၵိၼ်ၼႆႉ ပေႃးႁဝ်းၵိၼ်မႅၼ်ႈမဵဝ်းမၼ်းၼႆ ႁဝ်းတေပဵၼ်ၵူၼ်းယူႇလီလိူဝ်ပိူၼ်ႈ၊ ဢသၢၵ်ႈယၢဝ်းလိူဝ်ပိူၼ်ႈ၊ ဢမ်ႇလူဝ်ႇၵိၼ်ယႃသေမဵဝ်း။ ၵူၺ်းၵႃႈ ၵိၼ်ဢၼ်လုင်းသြႃႇလၢတ်ႈမိူဝ်ႈၼႆႉ ၵူႈဝၼ်း ပေႃးၼႆၸဝ်ႈ သူၸဝ်ႈတေပဵၼ်ၵူၼ်းဢၼ်ဢသၢၵ်ႈယၢဝ်းလိူဝ်ပိူၼ်ႈ၊ ဢႃႇယုယိုၼ်းယၢဝ်းလိူဝ်ပိူၼ်ႈ၊ ယဝ်ႉၵေႃႈ ယေႃးၵႃႇဢမ်ႇမီးသေမဵဝ်း။ ပေႃးဝႃႈပဵၼ်ဝႆႉဢေႃႈ ယေႃးၵႃႇပဵၼ်ဝႆႉဢေႃႈ တွင်းတေႁၢႆ ႁၢႆဢေႃႈ ၼႃႈ။ ၶႂ်ႈပဵၼ်ယေႃးၵႃႇသင်ၵေႃႈပဵၼ်ဢႃႈ ႁၢႆၵူႈမဵဝ်း။ သင်ဝႃႈယေႃးၵႃႇသူၸဝ်ႈပဵၼ်ဝႆႉ ၵူၺ်းၵႃႈ ၵိၼ်ပၼ်ၵူႈဝၼ်းၼႃႈ။ တၢင်းၵိၼ်ဢၼ်ၶႃႈတေပၼ်မိူဝ်ႈၼႆႉ တူၼ်ႈမၼ်းမီးၼႂ်းမိူင်းတႆးႁဝ်း ၼႃႈ၊ တူၼ်ႈမၼ်းမီးၼႂ်းမိူင်းတႆး။ ၵူၺ်းၵႃႈ ၵူၼ်းဢၼ်ႁူႉၸၵ်းမၼ်းၵႄႇၼႃႇ၊ ၵူၼ်းႁဵတ်းမၼ်းတႄႉ ၼမ်ထူၼ်ႈဢႃႈ။ ၵူၼ်းႁဵတ်းသူၼ်မဵဝ်းၼႆႉၼႆႉ ႁဵတ်းၵူႈႁိူၼ်း ႁဵတ်းၵူႈႁိူၼ်း ႁဵတ်းၵူႈတီႈ ႁဵတ်းၵူႈဝၢၼ်ႈ ႁဵတ်းၵူႈဝဵင်း ႁဵတ်းၵူႈမိူင်း ႁဵတ်းၵူႈႁိူၼ်းၶႃႈ။ မၼ်းပဵၼ်တၢင်းၵိၼ်ဝၢၼ်။ ၵူၺ်းၵႃႈ တၢင်းၵိၼ်ဝၢၼ်ဢၼ်ၼႆႉၼႆႉ 1 ပီၼႆႉ ပီႈၼွင်ႉတႆးႁဝ်း ၵိၼ်ၼိုင်ႈပွၵ်ႈၵႃႈ။ ၵိၼ်မိူဝ်ႈလႂ်ၶႃႈလႃႇၼႃႇ၊ ၵိၼ်မိူဝ်ႈႁဝ်းလူႇၶဝ်ႈမႂ်ႇၼမ်ႉမႂ်ႇပွၵ်ႈၼိုင်ႈ၊ ႁဝ်းႁဵတ်းၶဝ်ႈတမ်ငႃး။ ယဝ်ႉၵေႃႈ ၵိၼ်မိူဝ်ႈလႂ်ထႅင်ႈပွၵ်ႈၶႃႈ၊ ၵိၼ်မိူဝ်ႈႁၢၵ်ႈၶိဝ်းႁဝ်းၼုမ်ႇ၊ ပိူၼ်ႈဢဝ်မႃးတမ်လေႃႈႁၢၵ်ႈၶိဝ်း ႁေၵေႃႈ ႁဵတ်းငႃးတႄႉ ငႃးတႄႉ ႁေၵေႃႈ ႁဵတ်းၶႅပ်း ႁဵတ်းၶႅပ်း ႁေၶိုၼ်းၶူၼ်ႈၼမ်ႉမၼ်းႁေၵိၼ်ၼႃႇ။ ၵိၼ်လႆႈသွင်ပွၵ်ႈ။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ မႄႈႁဝ်းႁဵတ်းငႃးတႄႉ။ ငႃးတႄႉၼႆႉ ပေႃးၵႂၢမ်းတူဝ်လဵဝ်တႄႉ ပိူၼ်ႈဝႃႈ ၶၢင်ႇပွင်းငႃးၼႃႇ၊ ၶၢင်ႇပွင်းငႃးလမ်ၼႆႉ ဢၼ်ၼၼ်ႉလႆႈၵိၼ်ပွၵ်ႈၼိုင်ႈ။ ယဝ်ႉ ပေႃးပိူၼ်ႈလူႇၶဝ်ႈမႂ်ႇၼမ်ႉမႂ်ႇသမ်ႉ ပေႃႈႁဝ်းမႄႈႁဝ်းၶဝ် ႁဵတ်းၶဝ်ႈယႃႇၵူႉ ဢမ်ႇၸႂ်ႈ ႁဵတ်းၶဝ်ႈတမ်ငႃးၼႃႇ ၵၼ်ႇတေႃးၶႃႈ။ ႁဵတ်းၶဝ်ႈတမ်ငႃးၼၼ်ႉၵေႃႈ သမ်ႉဢဝ်ငႃးလမ်ၼႆႉ မႃးသႂ်ႇပွၵ်ႈၼိုင်ႈ။ 1 ပီၼႆႉ လႆႈၵိၼ်သွင်ပွၵ်ႈၵူၺ်းၶႃႈ။ ဢၵျွင်းဝႃႈ တီႈၼႂ်းမိူင်းၶိုၼ်ႈယႂ်ႇမႂ်ႇသုင် မိူင်းဢမေႇရိၵၢၼ်ႇ မိူင်းဢင်းၵိတ်ႉ ဢမ်ႇဝႃႈမိူင်းလႂ် မိူင်းထႆး မိူင်းၶႄႇ မိူင်းဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼၼ်ႉ ပိူၼ်ႈဢဝ်ၵႂႃႇဝိၸႆးၼႃႇ၊ ပိူၼ်ႈဢဝ်ၵႂႃႇဝိၸႆး။ ဝိၸႆးၼႆႉ ၵႂၢမ်းတႆးႁဝ်းဝႃႈ ဢဝ်ၵႂႃႇၸႅတ်ႈတူၺ်းဢၵျူဝ်းမၼ်းၼႃႇ၊ ဢဝ်ၵႂႃႇၸၢမ်းတူၺ်းဢၵျူဝ်းမၼ်းၼႃႇ၊ ဢဝ်ၵႂႃႇၸႅတ်ႈတူၺ်း ၸၢမ်းတူၺ်း ထတ်းသၢင်တူၺ်း ဢၵျူဝ်းမၼ်းၼႃႇ။ ဢၵျွင်းဝႃႈ ဢၵျူဝ်းမၼ်းၼႆႉ ယႂ်ႇလိူဝ်ပိူၼ်ႈ ၼမ်ႉၵတ်ႉမၼ်းယႂ်ႇလိူဝ်ပိူၼ်ႈ ပေႃးဝႃႈလႆႈၵိၼ်ၼႆ ဢၼ်ပိူၼ်ႈဝႃႈ သထေး သထေးၼႆႉ တေလႆႈၵိၼ်ၽၵ်းႁႃႈမဵဝ်း ၼိုင်ႈဝၼ်းၼႆ ၼႆဝႃႈ ၼႃႇ။ သထေးၼႆႉ တေလႆႈၵိၼ်ၽၵ်းႁႃႈမဵဝ်း ၼိုင်ႈဝၼ်း။ ၽၵ်းႁႃႈမဵဝ်းၼႆႉ ၵမ်းမိူဝ်ႈလဵဝ်ၼႆႉ ပိူၼ်ႈဝႃႈႁိုဝ် ၵိၼ်ၽၵ်းႁႃႈမီႇၼႆၶႃႈဝႃႈ ၼႃႇ။ ၵိၼ်ၽၵ်းႁႃႈမီႇ ထၢတ်ႈမၼ်းတေလႆႈမီးႁႃႈထၢတ်ႈ ၼႃႇ ထၢတ်ႈမၼ်းတေလႆႈမီးႁႃႈထၢတ်ႈ။ ယဝ်ႉၵေႃႈ ပေႃးဝႃႈလႆႈၵိၼ်ၽၵ်းႁႃႈမီႇ ၵူႈဝၼ်းၵူႈဝၼ်းၼႆႉ ပဵၼ်သထေးလူင်ယဝ်ႉ ယူႇလီၵိၼ်ဝၢၼ်ယဝ်ႉ ဢႃႇယုယိုၼ်းယၢဝ်းယဝ်ႉ ပၢႆးယူႇလီၶႅမ်ႉယဝ်ႉ ၼႆၵေႃႈဝႃႈ ၶဝ်လၢတ်ႈၵၼ်။ ၵမ်းၼႆႉသမ်ႉ မိူဝ်ႈၼႆႉ ၶႃႈတေဢဝ်မႃးပၼ် ၽူႈထွမ်ႇငိၼ်းႁဝ်းၶဝ်ၵိၼ်ၼႆႉသမ်ႉ ၵိၼ်မဵဝ်းလဵဝ်ၵူၺ်း။ ထၢတ်ႈမၼ်းမီးႁႃႈမဵဝ်း ၼႃႇ ဢမ်ႇၵႃး ထၢတ်ႈမၼ်းမီးပဵၼ် 108 မဵဝ်း ၸေႉၸုင်ႇ ၵူႈလွင်ႈၵူႈတၢင်းဢႃႉ ၼႃႇ ၵႃႈပဵၼ်ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ထၢတ်ႈလဵၵ်း ထၢတ်ႈၼမ်ႉ ထၢတ်ႈမႆႉ ထၢတ်ႈၶမ်း ထၢတ်ႈသပ်ႉပထ ၸေႉၸုင်ႇတဵမ်ထူၼ်ႈ ဢၼ်ၶႃႈတေမႃးပၼ်ၼႆႉ မၼ်းပဵၼ်သြႃႇဝုၼ်ႇၶဝ် သြႃႇမႃႉၶဝ် ဢဝ်ဢွၵ်ႇမႃးဢုပ်ႇၵၼ် ၼႂ်းလၢႆးၵၢၼ်ပၢႆးယူႇလီ။ ၶႃႈၵေႃႈၶိုၼ်းဢဝ်မႃးပိၼ်ႇပဵၼ်ၵႂၢမ်းတႆးႁေ ၵေႃႈလၢတ်ႈပၼ်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် တႅမ်ႈဝႆႉၼႃႇ တႅမ်ႈဝႆႉ ထွမ်ႇဝႆႉ။ မိူဝ်ႈပီၵၢႆပီဢွၼ်ၼႆႉ ၶႃႈၵေႃႈလၢတ်ႈပွၵ်ႈၼႃႇဝႃႈ မီးၵူၼ်းၶဝ်ႈထွမ်ႇယူႇ တင်းၼမ်တင်းလၢႆ။ ၵူၺ်းၵႃႈ ပီႈၼွင်ႉတႆး ဢၼ်ယူႇတီႈၼႂ်းမိူင်းတႆးၼႆႉသမ်ႉ ၶဝ်ဢမ်ႇႁူႉၸၵ်းဝႃႈႁေ ၼႃႇ ၶဝ်ဢမ်ႇႁူႉၸၵ်းဝႃႈ။ ထွမ်ႇလႆႈလူး တွင်းယိၼ်းသဵင်ႁႃႉ။ ၵမ်းမႃးဢုပ်ႇတင်းဝၼ်း ယိၼ်းသဵင်ၼႆႉ သုမ်းၶိင်ႇသုမ်းယၢမ်းမႃးၼႆႉ ထွမ်ႇလႆႈၵမ်း တွင်းယိၼ်းသဵင်ၶႃႈႁိုဝ်။ မီးယေႃးၵႃႇသင်သေမဵဝ်းၶႃႈႁိုဝ်။ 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 ၸူမ်းမႃးၶႃႈ ၶွပ်ႈၶုၼ်းၶႃႈၼႃႈ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ။ မီးၵေႃႉၼိုင်ႈလၢတ်ႈမႃးဝႃႈ ယိၼ်းၶႃႈဢေႃႈ ၼႆဝႃႈ။ ဢၼ်ၶႃႈႁဝ်းတေမႃးလၢတ်ႈမိူဝ်ႈၼႆႉၼႆႉ ပဵၼ်ငႃးလမ်ၼႃႇ ငႃးလမ်။ မီးပီႈၼွင်ႉယူႇမိူင်းတႆးဝႃႈ ၶႃႈဢမ်ႇႁူႉၸၵ်းငႃးလမ်ဢေႃႈ ၼႆဝႃႈ။ ဢလူဝ်း သူပဵၼ်တႆး ဢမ်ႇႁူႉၸၵ်းငႃးလမ်ၼႆ သူၸဝ်ႈၼႆႉ ယူႇၸရိူဝ်ႇမၵိူဝ်ႇၵႃႈ ၼႆၵႃႈ။ ၵူၼ်းဢၼ်ယူႇၸရိူဝ်ႇမၵိူဝ်ႇၼႆႉ ပေႃးပိူၼ်ႈဝႃႈ တၢင်းႁွင်ႇမီးတၢင်းလႂ်ၼႆၵေႃႈ ဢမ်ႇႁူႉၶႃႈ၊ တၢင်းၸၢၼ်းမီးတၢင်းလႂ်ၵေႃႈ ဢမ်ႇႁူႉၶႃႈ၊ တၢင်းဢွၵ်ႇမီးတၢင်းလႂ်ၵေႃႈ ဢမ်ႇႁူႉၶႃႈ၊ တၢင်းတူၵ်းမီးလႂ်ၵေႃႈ ဢမ်ႇႁူႉၶႃႈၼႆ။ တၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်းၵေႃႈ ဢမ်ႇႁူႉဝႃႈ ၵူၼ်းၸိူဝ်းၼႆႉ ယူႇၸရိူဝ်ႇမၵိူဝ်ႇၼႃႇ။ ယဝ်ႉၵေႃႈ ၵူၼ်းဢၼ်ဢမ်ႇႁူႉၸၵ်းငႃးလမ်ၼႆႉၵေႃႈ ပဵၼ်ၵူၼ်းယူႇၸရိူဝ်ႇမၵိူဝ်ႇၵူၺ်းၼႃႇ၊ ဢမ်ႇဢဝ်ၸႂ်သႂ်ႇၼႃႇ။ ပေႃးသူဢမ်ႇဢဝ်ၸႂ်သႂ်ႇၼႆ သူဢမ်ႇႁူႉၸၵ်းလေႃႈ ဢၼ်လႂ်ပဵၼ်ငႃးၶၢဝ် ဢၼ်လႂ်ပဵၼ်ငႃးလမ်။ ပေႃးပဵၼ်ၵူၼ်းဢၼ်ဢဝ်ၸႂ်သႂ်ႇ ၸၢတ်ႈပၢၼ်ၽဝၸဝ်ႈၵဝ်ႇတႄႉ ႁူႉၸၵ်းၵႃႈငႃးလမ်ၼႃႇ။ မိူဝ်ႈၼႆႉ ဢၼ်သြႃႇတေမႃးလၢတ်ႈၼႆႉ ပဵၼ်ငႃးလမ်ၼႃႇ။ ငႃးလမ်ၼႆႉ သြႃႇဝုၼ်ႇၶဝ် သြႃႇမႃႉၶဝ် တီႈမိူင်းၼႆႉ ပိူၼ်ႈဢဝ်ဢွၵ်ႇမႃးလၢတ်ႈဝႃႈ ပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ပေႃးၽႂ်ၵိၼ်ငႃးလမ်ၼႆ ယေႃးၵႃႇဢၼ်ဝႃႈၼၼ်ႉ တိုၼ်းဢမ်ႇမီးသေမဵဝ်း။ သင်ဝႃႈပဵၼ်ယေႃးၵႃႇယူႇၵေႃႈ ပေႃးၵိၼ်သမ်ႉႁၢႆၶႃႈၼႃႇ။ ၼူတ်ႇၵေႃႈယၢဝ်း မၢႆၵၢင်ၵေႃႈယၢဝ်း။ ၵမ်းၼႆႉသမ်ႉ ၶႃႈတေဢၢၼ်ႇၼႄဝႃႈ ငႃးလမ်ၼႆႉ မီးဝီႇတႃႇမိၼ်ႇဢီႈသင်ၽွင်ႈၼႆ။ ဝီႇတႃႇမိၼ်ႇ B1 B2 B3 B4 B5 B6 B9 ပုၼ်ႉၼႃႇ ၼႃႇ B12 ပုၼ်ႉၼႃႇ ၼႃႇ ဝီႇတႃႇမိၼ်ႇၼႆႉ တဵမ်ထူၼ်ႈ။ ပေႃးဝႃႈလႆႈၵိၼ်ငႃးလမ် ပိူၼ်ႈၼႆလႄႈ ပဵၼ်ၵူၼ်းၵုသူဝ်ႇလီယဝ်ႉ။ တင်ႈတႄႇၶႃႈလႆႈယိၼ်းမႃး ၶႃႈၵေႃႈၵိၼ်ၵူႈဝၼ်း 1 ဝၼ်းၼႆႉၵိၼ်ၼိုင်ႈၸေႃႉ 1 ဝၼ်းၼႆႉၵိၼ်ၼိုင်ႈၸေႃႉ 1 ဝၼ်းၵိၼ်ၼိုင်ႈၸေႃႉ ဢၼ်ႁဝ်းၵိၼ်ၶဝ်ႈၼႃႇ ၸေႃႉၵိၼ်ၶဝ်ႈၼႃႇ။ ပေႃးႁဝ်းတေၵိၼ်ၶဝ်ႈၼႆ ႁဝ်းၵေႃႈ ဢဝ်ငႃးလမ်ၼႆႉ တမ်ဢွၼ်ႇဢွၼ်ႇ ႁႂ်ႈႁဝ်းၵေႃႈ ဢုၺ်သႂ်ႇၼိူဝ်ၶဝ်ႈႁဝ်းၼၼ်ႉ။ ပေႃးဢုၺ်သႂ်ႇၼိူဝ်ၶဝ်ႈၵေႃႈ ၶူၼ်ႉၶူၼ်ႉလွၵ်းၶဝ်ႈႁဝ်း ႁဝ်းၵေႃႈၵိၼ်ၵႂႃႇႁႂ်ႈၼၼ်ႉၼႃႇ။ ပေႃးႁဝ်းၵိၼ်ၶဝ်ႈမိူဝ်ႈလႂ် ႁဝ်းၵေႃႈဢဝ်ငႃးလမ်ၼႆႉ မႃးတမ်ၽွင်ၽွင် ဢုၺ်သႂ်ႇၼိူဝ်ၶဝ်ႈႁဝ်းႁေ ၵိၼ်ၸွမ်းၶဝ်ႈႁဝ်းၵႂႃႇ 1 ဝၼ်းၼႆႉၵိၼ်ၼိုင်ႈၸေႃႉ 1 ဝၼ်းၵိၼ်ၼိုင်ႈၸေႃႉ ၵိၼ်ၵူႈဝၼ်းၶႃႈ။ ယေႃးၵႃႇႁၢႆၵူႈမဵဝ်းၼႃႇ ယေႃးၵႃႇႁၢႆၵူႈမဵဝ်း။ ယေႃးၵႃႇ မၢင်ၵေႃႉၵေႃႈပဵၼ်ၶဵဝ်ႈလိူတ်ႈၼႃႇ မၢင်ၵေႃႉပဵၼ်ႁိူၵ်ႇလိူတ်ႈ မၢင်ၵေႃႉပဵၼ်သူပ်းမဵၼ် ၸိူဝ်းၼႆႉၵေႃႈႁၢႆၼႃႇ မၢင်ၵေႃႉပဵၼ်သလိူၵ်ႈ လႄႈ ပေႃးၵႂႃႇၶီႈၼႆႉ ၶီႈယၢပ်ႇၼႃႇၶႃႈ လႆႈဝဵင်ႇႁႅင်းၼႃႇ ၶီႈၵႅၼ်ႇၼႃႇ ၶီႈၼဵဝ်ၼႃႇ ၸိူဝ်းၼႆႉ ႁၢႆ ႁၢႆ ႁၢႆတႄႉတႄႉၵမ်းလဵဝ်ၼႃႇ။ ဢၼ်ၼႆႉမၼ်းၵတ်ႉၼႃႇ ငႃးလမ်ၼႆႉၼႃႇ ၵႃႈၵေႃႈဢမ်ႇၵႃႈ ပေႃႈႁဝ်းမႄႈႁဝ်းယူႇတီႈမိူင်းတႆးၼႆႉ ၶဝ်ၽုၵ်ႇၵူႈပီဢႃႉၼႃႇ ၶဝ်ၽုၵ်ႇငႃးလမ်ၼႆႉ ပေႃးဝႃႈၶဝ်လူဝ်ႇႁဵတ်းၶဝ်ႈတမ်ငႃးၼႃႇ ႁဵတ်းၶဝ်ႈပုၵ်းၼႃႇ ဢၼ်ၶဝ်လူဝ်ႇၵိၼ် 1 ပီ 1 ပွၵ်ႈ ႁဵတ်းၶဝ်ႈ ပေႃးပိူၼ်ႈလူႇၶဝ်ႈမႂ်ႇၼမ်ႉမႂ်ႇၼႆႉ ပိူၼ်ႈတမ်ၶဝ်ႈပုၵ်းၼႃႇ ၶဝ်ႈတမ်ငႃးၵေႃႈလႆႈ ၶဝ်ႈပုၵ်းၵေႃႈလႆႈၼႃႇ ဢၼ်ၼၼ်ႉပိူၼ်ႈသႂ်ႇငႃးလမ် ႁေၵေႃႈၵိၼ်ၵၼ်ၼႃႇၼေႃႈ။ ငႃးလမ်တီႈမိူင်းထႆးၼႆႉ ၶၢႆပဵၼ်လူဝ်းပဵၼ်လူဝ်း သိုဝ်ႉတီႈမိူင်းထႆးၼႆႉၵေႃႈလႆႈ ဢမ်ႇၵႃးၼႃႇ။ ၸိူဝ်းဢၼ်ယူႇၼႂ်းၵဵင်းမႆႇၵေႃႈသိုဝ်ႉ ၵႂႃႇသိုဝ်ႉငႃးလမ်မႃးဝႆႉၵီႇလူဝ်ႇၼိုင်ႈၼႃႇ ၵႂႃႇသိုဝ်ႉငႃးလမ်မႃးဝႆႉၵီႇလူဝ်ႇၼိုင်ႈ ယဝ်ႉၵေႃႈ လုမ်းလႃးလီလီၼႃႇ မၼ်းသႃးငၢႆႈၼႃႇ ၼႃႇ ပွင်သႃးတႄႉမၼ်းပဵၼ်ယႃၼေႃႈ လုမ်းလႃးလီလီ ယဝ်ႉၵေႃႈ ပေႃးႁဝ်းတေၵိၼ်ၶဝ်ႈ ႁဝ်းၵေႃႈတမ်ၽွင်ၽွင်ႁေ ဢုၺ်သႂ်ႇၶဝ်ႈႁဝ်းၵိၼ်ၵႂႃႇ။ ငႃးလမ်ၼႆႉ ၵူၼ်းထႆးၵေႃႈႁွင်ႉငႃးလမ်ၵူၺ်းၶႃႈၼႃႇ။ ငႃးလမ် ပဵၼ်တၢင်းၵိၼ် ဢၼ်မီးထၢတ်ႈႁႃႈမဵဝ်း လူဝ်ႇလႆႈၵိၼ်ၵူႈဝၼ်းၶႃႈ။ ၽွၼ်းလီမၼ်းယႂ်ႇလူင် တႄႉတႄႉဝႃႈဝႃႈ။ သင်ဝႃႈၽူႈလႂ်လႆႈၵိၼ်ငႃးလမ် ၵူႈဝၼ်းၵူႈဝၼ်းၸိုင် ဢမ်ႇပဵၼ်ယေႃးၵႃႇ၊ သင်ပဵၼ်ယေႃးၵႃႇၵေႃႈႁၢႆလႆႈ။ ၽႂ်လႆႈၵိၼ်ငႃးလမ်ၵူႈဝၼ်းၵူႈဝၼ်း ပဵၼ်ၵူၼ်းဢႃႇယုယိုၼ်းယၢဝ်းလိူဝ်ပိူၼ်ႈ ပၢႆးယူႇလီတဵမ်ထူၼ်ႈ ၵူႈပၢႆးပၢႆးလိူဝ်ပိူၼ်ႈ။ ၶေႃႈထီႉၼိုင်ႈ ၵူၼ်းဢၼ်ၵိၼ်ငႃးလမ်ၼႆႉ ၶေႃႈထီႉၼိုင်ႈ ပေႃးၽႂ်ၵိၼ်ငႃးလမ် ငႃးလမ်ၼႆႉ တေၵႂႃႇလူတ်းၶႆမၼ်းၼႂ်းသဵၼ်ႈလိူတ်ႈ လူတ်းၶႆမၼ်းၼႂ်းလိူတ်ႈ ၼႂ်းသဵၼ်ႈလိူတ်ႈ ၵူႈတီႈတီႈ ယဝ်ႉၵေႃႈ လူတ်းၼမ်ႉတၢၼ်ၼႃႇ ၵိူဝ်ဝၢၼ် ၵိူဝ်သိၵ်ႈယႃး ဢၼ်မီးၼႂ်းလိူတ်ႈႁဝ်းၼၼ်ႉ။ ၵမ်ႈၽွင်ႈဝႃႈ ပေႃးၵိၼ်ၸဵမ်းၼႆႉ ပဵၼ်တူၺ်းတူဝ် ပဵၼ်ယဵဝ်ႈဝၢၼ် ပဵၼ်လိူတ်ႈလိူဝ် ပဵၼ်သဵၼ်ႈလိူတ်ႈတိပ်ႇ ပဵၼ်သဵၼ်ႈလိူတ်ႈတႅၵ်ႇ ၼႂ်းဢွၵ်းဢေႃ ဢဵၼ်လိူတ်ႈတိပ်ႇ ၸိူဝ်းၼၼ်ႉၼႃႇ ပေႃးၵိၼ်ၸဵမ်းၼႃႇၼႃႇ။ ၵူၺ်းၵႃႈ ပေႃးသူၸဝ်ႈၵိၼ်ငႃးလမ် 1 ဝၼ်း 1 ၸေႃႉ 1 ၸေႃႉၼႆႉ ႁၢႆလႆႈ။ ယဝ်ႉၵေႃႈ ယေႃးၵႃႇ ဢၼ်ဝႃႈ ၶႆမၼ်းၼႂ်းသဵၼ်ႈလိူတ်ႈၼႃႇ ၵိူဝ်ဝၢၼ် ၼမ်ႉတၢၼ် ၵိူဝ်သိၵ်ႈယႃး ယေႃးၵႃႇႁူဝ်ၸႂ် ယေႃးၵႃႇတူၺ်းတူဝ် ယေႃးၵႃႇလိူတ်ႈ သဵၼ်ႈလိူတ်ႈတိပ်ႇ ယေႃးၵႃႇလိူတ်ႈၵၢမ်ႈ လိူတ်ႈၶွတ်ႇ လိူတ်ႈတိပ်ႇ ယေႃးၵႃႇလိူတ်ႈပဵၼ်ႁူဝ်ၸႂ် ယေႃးၵႃႇႁူဝ်ၸႂ် ၼႆႉ ၸိူဝ်းၼႆႉႁၢႆလႆႈလီလီၶႃႈ။ ၼၼ်ႉၵေႃႈ ၶေႃႈထီႉၼိုင်ႈၼႆႉ ပေႃးၵိၼ်ငႃးလမ် 1 ဝၼ်း 1 ၸေႃႉ ၵေႃႈတေလူတ်းၶႆမၼ်းၼႂ်းသဵၼ်ႈလိူတ်ႈ လၢင်ႉ ဢၼ်ႁဝ်းၵိၼ် တၢင်းၵိၼ်ၵူႈမဵဝ်းၼႆႉ ၵႂႃႇၶေႃႇၸွမ်းသဵၼ်ႈလိူတ်ႈႁဝ်းၼႆႉ ငႃးလမ်ၼႆႉ ၶိုၼ်းၵႂႃႇလၢင်ႉပၼ်မူတ်းသႂ်ၼႃႇ။ ၶႂ်ႈၵိၼ်ၵိူဝ်ဝၢၼ်ၵေႃႈ ၵိၼ်လႆႈ။ ပေႃးႁဝ်းၵိၼ်ငႃးလမ်ၵူႈဝၼ်းၵူႈဝၼ်းၼႆႉ ပေႃးႁဝ်းၵိၼ်ဢဝ်ၼႆၵေႃႈ ငႃးလမ်ၵေႃႈ တေၵႂႃႇလၢင်ႉပၼ်သဵၼ်ႈလိူတ်ႈႁဝ်း မူတ်းသႂ်ဝႆႉ ၶႅမ်ႉလႅပ်ႈဝႆႉ လီငၢမ်းၶိုၼ်းယူႇၼႃႇ။ ၼၼ်ႉၵေႃႈ ပေႃးဝႃႈၽႂ်လႆႈယိၼ်းၵေႃႈ ၵိၼ်ငႃးလမ်ၵူႈဝၼ်းၵူႈဝၼ်းတႄႉ သူၸဝ်ႈဢမ်ႇလႆႈၵူဝ် ဢၼ်ပဵၼ်တူၺ်းတူဝ်ၼႃႇ ဢမ်ႇလႆႈၵူဝ် ယဵဝ်ႈဝၢၼ်ယဵဝ်ႈၸဵမ်းၵေႃႈ ဢမ်ႇလႆႈၵူဝ်ၼႃႇ။ ၵူၺ်းၵႃႈ ႁႂ်ႈသူၵိၼ်ငႃးလမ်ၵူႈဝၼ်းၵူႈဝၼ်းၼႃႇ။ ပေႃးၵိၼ်ၶဝ်ႈၼႆ ၵၢင်ၼႂ်ၸဝ်ႉၼႆ ပေႃးၵိၼ်ၶဝ်ႈၵေႃႈၼႆ ပေႃးသြႃႇလႆႈၵိၼ်ၵၢင်ၼႂ်ၸဝ်ႉၼေႃႈ ပေႃးၵိၼ်ၶဝ်ႈၵေႃႈ တမ်ငႃးလမ်ႁေၵေႃႈ ႁေၸွင်ႇၼႃႇ ဢုၺ်း သႂ်ႇၼိူဝ်ၶဝ်ႈႁေၵေႃႈ ၶူၼ်ႉၶူၼ်ႉႁေၵိၼ်ၵႂႃႇၸွမ်းၶဝ်ႈၼႃႇ။ ပေႃးဝႃႈၵိၼ်ငႃးလမ် 1 ဝၼ်း 1 ၸေႃႉ 1 ၸေႃႉၵေႃႈ ပဵၼ်ၵူၼ်းဢသၢၵ်ႈယၢဝ်းလိူဝ်ပိူၼ်ႈ ယဝ်ႉၵေႃႈ ယေႃးၵႃႇဢမ်ႇမီးၼႃႇ ဢမ်ႇမီးယေႃးၵႃႇသင်ဢႃႉ။ ၶေႃႈထီႉၼိုင်ႈ ၶေႃႈထီႉၼိုင်ႈၼႆႉၼႃႇ ပေႃးၵိၼ်ငႃးလမ် ငႃးလမ်ၼႆႉ လၢင်ႉၶႆမၼ်းၼႂ်းသဵၼ်ႈလိူတ်ႈ ယဝ်ႉၵေႃႈ လူတ်းယွမ်းၼမ်ႉတၢၼ်ႇ ၵိူဝ်ဝၢၼ် ၵိူဝ်သိၵ်ႉၵျႃး ၼႂ်းသဵၼ်ႈလိူတ်ႈ ယဝ်ႉၵေႃႈ ယေႃးၵႃႇႁူဝ်ၸႂ်ၵေႃႈႁၢႆ ယေႃးၵႃႇတူၺ်းတူဝ် ယေႃးၵႃႇသဵၼ်ႈလိူတ်ႈတိပ်ႇတၼ် ၸိူဝ်းၼၼ်ႉၵေႃႈႁၢႆၼႆၶႃႈဢႃႉ။ ၶေႃႈထီႉၼိုင်ႈၶႃႈၼေႃႈ။ ၵမ်းၼႆႉ ၶေႃႈထီႉသွင်ၶႃႈၼေႃႈ။ ၶေႃႈထီႉသွင်ၼႆႉဝႃႈ ၶေႃႈထီႉသွင်ၼႆႉ ပေႃးၵိၼ်ငႃးလမ် 1 ဝၼ်း 1 ၸေႃႉၼႆႉ ထၢတ်ႈလေးပႃး ဢၼ်ဝႃႈၼၼ်ႉၼႃႇ ထၢတ်ႈလေးပႃးၼႆႉ ပီႈၼွင်ႉတႆးႁဝ်းႁူႉၵမ်းလဵဝ် ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ထၢတ်ႈတၵႃႉထၢတ်ႈၼႆႉ လီတႄႉတႄႉ။ ပေႃးဝႃႈထၢတ်ႈလီ ပေႃးၼႆၵေႃႈ တွင်ႉၵပ်ႉ တွင်ႉၵႂ် တွင်ႉၸဵပ်း တွင်ႉၵႅၼ်ႇ တွင်ႉသတ်ႉ တွင်ႉယိုင်ႈ ဢမ်ႇပဵၼ်လႃးလႃး။ ယဝ်ႉၵေႃႈ ပေႃးၵႂႃႇၶီႈၵေႃႈ ၶီႈငၢႆႈၼႃႇၼႃႇ ပေႃးၵႂႃႇၶီႈၵေႃႈ ၶီႈငၢႆႈၼႃႇ ၶီႈၵေႃႈ မၼ်းၶႅင်ၶႃႈ မၼ်းတေဢူၼ်ႈၼူၼ်း ႁေၵေႃႈ ၶီႈငၢႆႈငၢႆႈၼႃႇ ၶီႈၵေႃႈ ၶီႈငၢႆႈၼႃႇ ၵိၼ်ႁႅင်ၵေႃႈ ၶီႈငၢႆႈၵူႈမဵဝ်းၼႃႇ။ ပေႃးၽႂ်ပဵၼ်ၶီႈၼဵဝ် ၶီႈၵႅၼ်ႇ ၶီႈၶႅင် ၵေႃႈႁၢႆတႄႉတႄႉၵမ်းလဵဝ်ၶႃႈၼေႃႈ။ ၼႆၵေႃႈ ၼႂ်းၶေႃႈထီႉသွင်ၼႆႉ ၸွႆႈပၼ် ႁဵတ်းႁႂ်ႈလမ်းသႆႈႁဝ်းလီ ယဝ်ႉၵေႃႈ ၶီႈငၢႆႈၼႃႇ ပေႃႈမႄႈပီႈၼွင်ႉၶဝ် ၽႂ်လႂ်ပဵၼ်ၵူၼ်းၶီႈယၢပ်ႇ ၶီႈၶႅင် ၶီႈၵႅၼ်ႇ ၶီႈၼဵဝ် ဢၼ်ၶီႈယၢပ်ႇတင်းလူင်ၼၼ်ႉ ႁၢႆလႆႈလီလီၶႃႈ။ ၵိၼ်ငႃးလမ် 1 ဝၼ်း 1 ၸေႃႉၶႃႈၼႃႇ။ ၶေႃႈထီႉသွင် ပဵၼ်ဢီႈယႃ ၶီႈငၢႆႈ။ ၶေႃႈထီႉသၢမ်ၶႃႈ ဢေႃႈ ပႆႇၵႃႈၶႃႈ။ ၼႂ်းၶေႃႈထီႉသွင်ၼႆႉဝႃႈ သင်ဝႃႈၼႂ်းတူဝ်ၼႂ်းၶိင်းပဵၼ်ၸဵပ်း လိူတ်ႈဢွၵ်ႇ လိူတ်ႈဢွၵ်ႇၼႂ်းတူဝ်ႁေတီႈတီႈ ဢမ်ႇၼၼ်ၵေႃႈ ပဵၼ်ၸဵပ်းပဵၼ်သႅပ်ႇႁေတီႈတီႈ ပေႃးၼႆ ၶဝ်ၶိုၼ်းၵႂႃႇၸွႆႈယူတ်းယႃပၼ် တီႈဢၼ်ၸဵပ်းၼၼ်ႉ ၸဵဝ်းႁၢႆၸဵဝ်းၶႅၼ်းၼႆၶႃႈ။ ၼႂ်းၶေႃႈထီႉသွင်ၼႆႉၼႃႇ။ ၵမ်းၼႆႉၵႂႃႇၶေႃႈထီႉသၢမ်ၼႃႇ။ ၶေႃႈထီႉသၢမ်ၼႆႉ ငႃးလမ်ပၼ်ႁႅင်း လုပ်ႇၵပ်းလုပ်ႇတေႃႇၼႃႇ။ ငႃးလမ်ၼႆႉ ပၼ်ႁႅင်း လုပ်ႇၵပ်းလုပ်ႇတေႃႇလီၼႃႇ။ သင်ဝႃႈၽႂ်ပဵၼ် ႁူဝ်ၶဝ်ႇၸဵပ်းၼႄႇ ဢႅဝ်ၸဵပ်းၼႄႇ တႃတိၼ်ၸဵပ်းၼႄႇ တီႈလုပ်ႇၵပ်းလုပ်ႇတေႃႇၸဵပ်းၼႄႇ ဢမ်ႇၼၼ်ၵေႃႈ ၵႂ်ႈၼႄႇ ဢမ်ႇၼၼ်ၵေႃႈ လုပ်ႇၵပ်းလုပ်ႇတေႃႇ မီးပျႃႉသၼႃႇ မီးပၼ်ႁႃ ႁေမဵဝ်းႁေမဵဝ်းလႄႈၼႃႇ ပဵၼ်ၵပ်းၵၢႆႇလူၺ်ႈလုပ်ႇၵူႈမဵဝ်းမဵဝ်းၼႃႇ။ ၼၼ်ႉၵေႃႈ ပေႃးဝႃႈၵိၼ်ပၼ်ငႃးလမ် 1 ဝၼ်း 1 ၸေႃႉၵေႃႈ ဢၼ်ပဵၼ်လွင်ႈလုပ်ႇၸဵပ်း လုပ်ႇ ဢၼ်သူၸဝ်ႈမီးပၼ်ႁႃၼၼ်ႉၵေႃႈ တီႈမီးပၼ်ႁႃပျႃႉသၼႃႇလွင်ႈလုပ်ႇၼၼ်ႉၵေႃႈ မၼ်းတေႁၢႆၵႂႃႇ။ သူၸဝ်ႈတေၶိုၼ်းပဵၼ်ၵူၼ်းယူႇလီၵိၼ်ဝၢၼ်ၶိုၼ်းၼႃႇ။ ၵိၼ်ငႃးလမ် 1 ဝၼ်း 1 ၸေႃႉၼႃႇ။ ၼႂ်းၶေႃႈထီႉသၢမ်ၼႆႉဝႃႈ ပၼ်ႁႅင်းလုပ်ႇၼႃႇ ပၼ်ႁႅင်းလုပ်ႇ။ ၶေႃႈထီႉသီႇၶႃႈ ၵမ်းၼႆႉ ၶေႃႈထီႉသီႇ ငႃးလမ်ၼႆႉ ငႃးလမ်ၼႆႉ ၽွၼ်းလီမၼ်း မီးၼမ်လိူဝ်ၼူမ်းႁူၵ်းပုၼ်ႈၼႃႇၶႃႈ။ မၢင်ၵေႃႉဝႃႈ ပေႃးၵိၼ်ၼူမ်းၼႆႉ ပေႃးလႆႈၵိၼ်ၼူမ်းၼႆႉၼႃႇ ၼိူဝ်ႉၼင်ႁၢင်ႈလီ သုင် ယဝ်ႉၵေႃႈ ပေႃးၵိၼ်ၼူမ်းၼႆႉ မီးႁႅင်း ၼႆၸႃႉ။ ၵမ်းၼႆႉ ငႃးလမ်ၼႆႉသမ်ႉ ဢၵျူဝ်းမၼ်းၼၼ်ႉ ႁႅင်းမၼ်းၼၼ်ႉ ဝီႇတႃႇမိၼ်ႇ ထၢတ်ႈမၼ်းၼၼ်ႉ ၼမ်လိူဝ်ၼူမ်းထႅင်ႈႁူၵ်းပုၼ်ႈၵၼ်ၼႃႇ။ ၽိူဝ်ႇတႃႇဝႃႈ ၵႂႃႇၵိၼ်ၼူမ်းၼႃႇ တႃႇၵိၼ်ငႃးလမ်ၼႆႉ ငႃးလမ်ၼႆႉ လႆႈၽွၼ်းလီ ၼမ်လိူဝ်ၵိၼ်ၼူမ်းၵၼ်ၼႃႇ။ မီးၽွၼ်းလီ ၼမ်လိူဝ်ဢၼ်ႁဝ်းၵႂႃႇၵိၼ်ၼူမ်းၵၼ်။ ၵမ်ႈၽွင်ႈၼႆႉဝႃႈ ၶႂ်ႈၵိၼ်ၼူမ်းသီႇၵႄႈ ၶႂ်ႈၵိၼ်ၼူမ်းၵႄႈ ၼႆၼေႃႈ ၼႃႇ။ ၵမ်းၼႆႉ လႆႈယိၼ်းသြႃႇမိူင်းလီလၢတ်ႈဝႃႈ ပေႃးၵိၼ်ငႃးလမ်ၼႆႉ ၽွၼ်းလီမၼ်း ၼမ်လိူဝ်ၵိၼ်ၼူမ်းထႅင်ႈႁူၵ်းပုၼ်ႈၵွၼ်ႇဝႃႈ ၼႆၼႃႇ။ တွင်းဝႆႉၼႃႇ။ ၵမ်းၼႆႉ ၵိၼ်ငႃးလမ်ၼႆႉ ပေႃးၵိၼ်ငႃးလမ်ၼႆႉ ၽွၼ်းလီမၼ်း လႆႈၼမ်လိူဝ်ၵူၼ်းၵိၼ်ၼူမ်းႁူၵ်းပုၼ်ႈၵွၼ်ႇၼႃႇ။ လႆႈဝၢင်းလီလိူဝ်ၼူမ်းၵွၼ်ႇၼႃႇ လီလိူဝ်ၵိၼ်ၼူမ်းၵွၼ်ႇ။ ၵမ်းၼႆႉသမ်ႉ ၶေႃႈထီႉႁႃႈၼေႃႈ။ ၶေႃႈထီႉႁႃႈၼႆႉ ပေႃးၵူၼ်းၵိၼ်ငႃးလမ် 1 ဝၼ်း 1 ၸေႃႉၼႆႉၼႃႇ ၵူၼ်းၵိၼ်ငႃးလမ် ၵူႈဝၼ်းၵူႈဝၼ်းၼႆႉ ၶူၼ်ႁူဝ်လီ ၶူၼ်ႁူဝ်လီ ယဝ်ႉၵေႃႈ ၼိူဝ်ႉလိူတ်ႈႁၢင်ႈလီ ၵႅမ်ႈၶွင်ႇသွင်ႁွင် ၼႃႇ ၵႅမ်ႈၶွင်ႇသွင်ႁွင် သီသူပ်းလႅင် ၼႃႇ လုင်းသြႃႇၼႆႉ မၼ်းလႆႈတႃႁၢင်ႈၼႆႉ သီသူပ်းလႅင် ၼႃႇ ၵႅမ်ႈၵေႃႈၶွင်ႇ သူပ်းၵေႃႈလႅင် ၵိၼ်ငႃးလမ် ၼိုင်ႈဝၼ်းၼိုင်ႈၸေႃႉ ယဝ်ႉၵေႃႈ ၶူၼ်ႁူဝ်လီ ပေႃးဝႃႈ ၽႂ်ပဵၼ်ၶူၼ်ႁူဝ်ဝၢင် ၶူၼ်ႁူဝ်ႁူင်ႈ ၶူၼ်ႁူဝ်တႅၵ်ႇပၢႆ ၶူၼ်ႁူဝ်မဝ် ၶူၼ်ႁူဝ်ဢမ်ႇမီးၼမ်ႉၼၵ်း ၶူၼ်ႁူဝ်မၼ်းႁၢင်ႈလီ တူဝ်တႄႉမီးၵႄႈၶူၼ်ႁူဝ်ၼႆႉ ၶႂ်ႈႁႂ်ႈၶႅမ်ႉၶႅမ်ႉ ၶႂ်ႈႁႂ်ႈၼႃၼႃ ၶႂ်ႈႁႂ်ႈၶူၼ်ႁူဝ်ၶႅမ်ႉၶႅမ်ႉ ၶႂ်ႈႁႂ်ႈၶူၼ်ႁူဝ်လီလီ ပေႃးၼႆ ၵိၼ်ငႃးလမ်ၶႃႈ။ ပေႃးၵိၼ်ငႃးလမ် ၼိုင်ႈဝၼ်းၼိုင်ႈၸေႃႉ ၼိုင်ႈၸေႃႉတႄႉ ၶူၼ်ႁူဝ်လီ ၶူၼ်ႁူဝ်တႅၵ်ႇပၢႆၵေႃႈႁၢႆ ၶူၼ်ႁူဝ်သႄးၵေႃႈ ပဵၼ်ၶူၼ်ႁူဝ်ၼႃမႃး ၶူၼ်ႁူဝ်ဝၢင်ၵေႃႈ ပဵၼ်ၶူၼ်ႁူဝ်ၼႃမႃး ၶူၼ်ႁူဝ်လႅင် ၶူၼ်ႁူဝ်ၶွၼ်ႇ ၶူၼ်ႁူဝ်ႁွၵ်ႇ ဢမ်ႇၸႂ်ႈ ၶူၼ်ႁူဝ်ၶွၼ်ႇၵေႃႈ ပဵၼ်ၶူၼ်ႁူဝ်လမ်မႃးႁႂ်ႈၼႆ ပၼ်ႁႅင်းၶူၼ်ႁူဝ်လီၶႃႈ။ ၵူၼ်းၵိၼ်ငႃးလမ် ၼိုင်ႈဝၼ်းၼိုင်ႈၸေႃႉၼႆႉ ၶူၼ်ႁူဝ်လီ ယဝ်ႉၵေႃႈ ၼိူဝ်ႉၼင်ႁၢင်ႈလီ ၼိူဝ်ႉလိူတ်ႈလီ ၼိူဝ်ႉလိူတ်ႈႁၢင်ႈလီ ၼိူဝ်ႉၼင်ႁၢင်ႈလီ ၵႅမ်ႈၶွင်ႇသွင်ႁွင် သီသူပ်းၶွင်ႇသွင်ႁွင် ဢမ်ႇလူဝ်ႇတႃး ဢမ်ႇလူဝ်ႇတႃးႁၢင်ႈဢႃႉ မၼ်းတိုၼ်းၶွင်ႇမႃးၵေႃႉလဵဝ်ဢႃႉၼေႃႈ။ ယဝ်ႉၵေႃႈ ၶေႃႈထီႉႁႃႈၼႆႉဝႃႈ ၽိဝ်ၼင်ႁၢင်ႈလီ ၼိူဝ်ႉလိူတ်ႈႁၢင်ႈလီ ၶူၼ်ႁူဝ်လီ ၼၢၼ်းထဝ်ႈ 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 ၼၢၼ်းၵႄႇၶႃႈ။ ပေႃးဝႃႈ ဢၼ်ၵူၼ်းဢၼ်ပဵၼ် ႁွႆးတိၼ်ၵႃ ၼႃႈႁူႇ ၼႃႈႁမ်း ၼႃႇ ၼႃႈၽၢၵ်ႇႁူႇ တီႈၼႆႈႁူႇ ႁၢင်တႃႁူႇ ၵႅမ်ႈ ဢၼ်မၼ်းႁူႇမၼ်းႁမ်းၼႆႉ မၼ်းၵေႃႈဢမ်ႇပဵၼ်ၶႃႈ။ သင်ဝႃႈပဵၼ်ၵေႃႈ မၼ်းၵေႃႈၼၢၼ်းပဵၼ်ၼႃႇ မၼ်းၵေႃႈၼၢၼ်းပဵၼ် မၼ်းတေၸွႆႈႁႂ်ႈ ၼိူဝ်ႉလိူတ်ႈႁၢင်ႈလီ ၽိဝ်ၼင်ႁၢင်ႈလီ ၶူၼ်ႁူဝ်လီ ယဝ်ႉၵေႃႈၼၢၼ်းထဝ်ႈ။ ဢၼ်ၼႆႉပဵၼ်ၶေႃႈထီႉႁႃႈၼေႃႈ။ ၵမ်းၼႆႉၵႂႃႇထိုင်ၶေႃႈထီႉႁူၵ်းၶႃႈၼေႃႈ။ ၶေႃႈထီႉႁူၵ်းၶႃႈ။ ၶေႃႈထီႉႁူၵ်းၼႆႉ ငႃးလမ်ၼႆႉ ပေႃးၵိၼ်ၼိုင်ႈဝၼ်းၼိုင်ႈၸေႃႉၼႆႉ ၺၢၼ်ႇလီဝႃႈ ၺၢၼ်ႇလီ ပိင်ႇၺႃႇလီ။ ၵႆႉယိၼ်းၵူၼ်းမၢင်ၵေႃႉဝႃႈ ၶႃႈၼႆႉသွၼ်လိၵ်ႈၵႄႈဢမ်ႇတွင်းၶႃႈ ၺၢၼ်ႇထိုင်ၼႃႇ ပေႃးပိူၼ်ႈလၢတ်ႈဢဝ်လိုမ်းငၢႆႈၼႃႇ လူင်လူင်လိုမ်းလိုမ်း ၼႃႇ။ ၵမ်းၼႆႉ မိူဝ်ႈၼႆႉမႃးပၼ်ဢီႈယႃႇလီဢႃႉ ပေႃးၽႂ်လႆႈယိၼ်းၵေႃႈ ဢဝ်ၵႂႃႇလၢတ်ႈပၼ် ဢုပ်ႇၼႄပၼ် လၢတ်ႈၼႄပၼ်ၵေႃႉၼၼ်ႉၼႃႇ။ ၵေႃႉဢၼ်ဝႃႈ ၶႃႈၼႆႉၺၢၼ်ႇထိုင်ၼႃႇ ၺၢၼ်ႇဢမ်ႇလီ ပိူၼ်ႈလၢတ်ႈသင်ၵေႃႈ ၵမ်းၵႆႉလိုမ်းဢႃႉ သွၼ်သင်ၵေႃႈဢမ်ႇတွင်းဢႃႉ ၵွၵ်းႁူဝ်ၶႃႈၼႆႉ ၺၢၼ်ႇထိုင်ၼႃႇ ၺၢၼ်ႇဢိုဝ်ႉၼႃႇ ၸိူင်ႉၼႆၼႃႇ။ ၵမ်းၼႆႉတေပဵၼ်ၵူၼ်းၺၢၼ်ႇလီ ၺၢၼ်ႇလႅတ်း ၺၢၼ်ႇၽၢႆ ၵမ်းၼႆႉ တွင်းၸႃး တွင်းၵိုမ်း ပိူၼ်ႈလၢတ်ႈသင်ၵေႃႈ ဢမ်ႇလူင်ဢမ်ႇလိုမ်းယဝ်ႉ။ ၺၢၼ်ႇလီ ၺၢၼ်ႇၽၢႆ ၺၢၼ်ႇလႅတ်းၼႃႇ။ ၼႆႉ ၵိၼ်ငႃးလမ် ၼိုင်ႈဝၼ်းၼိုင်ႈၸေႃႉၼႃႇ။ ၵိၼ်ငႃးလမ် ၵႂၢမ်းထႆးၵေႃႈ ႁွင်ႉငႃးလမ်ၵူၺ်း။ ၵႂႃႇထၢမ်ၼႂ်းမိူင်းထႆးၼႆႉ ငႃးလမ်တွင်ႈမီးၶၢႆ ၶၢႆပဵၼ်လူးပဵၼ်လူးၼႃႇ ငႃးလမ်။ ငႃးလမ်ၼႆႉ ဢွၵ်းဢေႃလီ ၺၢၼ်ႇလီ ပိင်ႇၺႃႇလီ ဢွၵ်းဢေႃလီဝႃႈ။ ပေႃးဝႃႈၼႂ်းဢွၵ်းဢေႃၵူၼ်းၼႆႉ မၼ်းမီးၶႆမၼ်းၼႃႇ မၼ်းမီးၶႆမၼ်း။ ပေႃးႁဝ်းၵိၼ်ငႃးလမ်ၼႆႉ ငႃးလမ်ၼႆႉ တေၶဝ်ႈၵႂႃႇၼႂ်းၶႆမၼ်း ဢၼ်မီးၼႂ်းဢွၵ်းဢေႃႁဝ်းၼၼ်ႉ မၼ်းၵႂႃႇႁဵတ်းၵၢၼ်ပၼ်ႁႂ်ႈဢွၵ်းဢေႃႁဝ်းၼႆႉ ၸိုၼ်ႈသႂ် ၺၢၼ်ႇလီ ၺၢၼ်ႇလႅတ်း ၺၢၼ်ႇၽၢႆ တႄႉတႄႉၵမ်းလဵဝ်ၶႃႈၼႃႇ။ ၼႆႉပဵၼ်ၶေႃႈထီႉႁႃႈၶႃႈၼေႃႈ။ ၶေႃႈထီႉႁႃႈၶႃႈ။ မႂ်ႇသုင်ၶႃႈ။ မႃးႁႃပေႃႈသြႃႇႁႃႉ။ ဢၼ်ၼင်ႈၵၼ်ၼႃႇ ၼင်ႈၵၼ် ပေႃႈသြႃႇတိုၵ်ႉသႂ်ႇထူဝ်းသူတ်း။ ၵမ်းၼႆႉ ၶေႃႈထီႉၸဵတ်းၶႃႈ။ ၶေႃႈထီႉၸဵတ်း ၶေႃႈထီႉၸဵတ်းၼႆႉ ပေႃးၽႂ်ၼွၼ်းဢမ်ႇလပ်းၼေႃႈ၊ ပေႃးၽႂ်ၼွၼ်းဢမ်ႇလပ်း ၼွၼ်းဢမ်ႇလပ်းႁေ ၼွၼ်းၼၢၼ်းလပ်းၼႃႇ ၵိင်ႈၵႂႃႇၵိင်ႈမႃး တေႃႇတေႃႇလပ်းၼႆႉ ၼၢၼ်းလပ်းၼႃႇ လပ်းယၢပ်ႇၼႃႇၼႃႇ။ ပေႃးၽႂ်ၼွၼ်းဢမ်ႇလပ်းၼေႃႈ၊ ပေႃးၽႂ်ၼွၼ်းၼၢၼ်းလပ်း ၼွၼ်းလပ်းယၢပ်ႇၼႆႉ မၢင်ပွၵ်ႈၵေႃႈ ပိူၼ်ႈလပ်းႁဝ်းဢမ်ႇလပ်းၼႃႇ တႃၼွၼ်းၼႆႉ ၵႂႃႇလႂ်မူတ်းႁေၼေႃႈ။ ပေႃးၽႂ်ပဵၼ်ၸိူင်ႉၼၼ် ၵိၼ်ငႃးလမ်ၶႃႈ။ ပေႃးၵိၼ်ငႃးလမ် ၼိုင်ႈဝၼ်းၼိုင်ႈၸေႃႉ ၼိုင်ႈၸေႃႉ ပေႃးၼႆ ဢလူဝ်း ၼွၼ်းလပ်းလီ ၼွၼ်းလပ်းလီ သဵင်ႈၵႃႈ ၸႂ်သုၵ်ႉ ၸႂ်သုၵ်ႉ ၸႂ်သုၵ်ႉသၵ်ႉၵေႃႈႁၢႆ ၸႂ် ၸႂ်သုၵ်ႉသၵ်ႉႁၢႆ ၸႂ်ပိတ်းၸႂ်ပွတ်းၵေႃႈႁၢႆ တေပဵၼ်ၵူၼ်းၸႂ်ၵျေႃႇၸႂ်သိူဝ်းမႃး တေပဵၼ်ၵူၼ်းၸႂ်လီမႃးၵမ်းလဵဝ်ၶႃႈ။ ၼႆႉၵေႃႈၼွၼ်း ၶေႃႈထီႉၸဵတ်းၼႆႉၵေႃႈ ၼွၼ်းလပ်းလီၼႃႇ ၼွၼ်းလပ်းလီ ပေႃးၼွၼ်းၵေႃႈၼွၼ်းလပ်းလီ ယဝ်ႉၵေႃႈပဵၼ်ၵူၼ်းၸႂ်ၵျေႃႇၸႂ်သိူဝ်းၼႃႇ ၵိၼ်ငႃးလမ် ၼိုင်ႈဝၼ်းၼိုင်ႈၸေႃႉၼႃႇ။ ၵမ်းၼႆႉၵႂႃႇထိုင်ၶေႃႈထီႉပႅတ်ႇၶႃႈၼႃႇ။ ၶေႃႈထီႉပႅတ်ႇၼႆႉ ၼႂ်းငႃးလမ်ၼႆႉ မီးဝီႇတႃႇမိၼ်ႇ A သုင်တႄႉတႄႉ။ ပေႃးဝႃႈၽႂ်ၵိၼ်ငႃးလမ် ၼိုင်ႈဝၼ်းၼိုင်ႈၸေႃႉ ပေႃးၼႆ သၢႆတႃလီၼႃႇ သၢႆတႃလီ သၢႆတႃလႅင်းလီ ပၼ်ႁႅင်းသၢႆတႃ သၢႆတႃလီၶႃႈ။ ၼႂ်းၶေႃႈထီႉပႅတ်ႇၼႆႉ ၵိၼ်ၼိုင်ႈဝၼ်းၼိုင်ႈၸေႃႉၼႃႇ။ ၵမ်းၼႆႉသမ်ႉ ၶေႃႈထီႉၵဝ်ႈ ၶေႃႈထီႉၵဝ်ႈၼႆႉ လမ်ႇလွင်ႈထူၼ်ႈဢႃႉ။ ၶေႃႈထီႉၵဝ်ႈၼႆႉ လမ်ႇလွင်ႈထူၼ်ႈဢႃႉ။ ၶေႃႈထီႉၵဝ်ႈၼႆႉ ပိူၼ်ႈဝႃႈ ပဵၼ်ၶေႃႈတီႈ လူဝ်ႇယိၼ်းၵူႈၵေႃႉ လူဝ်ႇႁူႉၵူႈၵေႃႉ။ ပေႃးဝႃႈ ပေႃးၵိၼ်ငႃးလမ်ၼႆႉၼႃႇ ပေႃးၵိၼ်ၼိုင်ႈဝၼ်းၼိုင်ႈၸေႃႉ ၼိုင်ႈၸေႃႉၼႆႉ ယေႃးၵႃႇႁၢႆႉၼၼ်ႉ ဢမ်ႇပဵၼ်ၶႃႈ။ ယေႃးၵႃႇႁၢႆႉ ယေႃးၵႃႇႁၢႆႉ ဢၼ်ဝႃႈၼၼ်ႉ ပေႃးပဵၼ်မႃးၼႆႉ မၼ်းဢမ်ႇသူႈယႃလႆႈၶႃႈၼႃႇ၊ မၼ်းဢမ်ႇသူႈယႃလႆႈ။ ယႃလႆႈယူႇ ၵႆၵႆၵေႃႈမီးယူႇ ဢၼ်ယႃလႆႈၵေႃႈ။ ၵူၺ်းၵႃႈ ၵမ်ႈၼမ်ၼႆႉ ၵူၼ်းတီႈၸႂ်ဢမ်ႇၶႅင်ၼႆႉ ဢမ်ႇယႃလႆႈ၊ ပေႃးၵူၼ်းၸႂ်ၶႅင်ၵေႃႈ ယႃလႆႈ။ ယေႃးၵႃႇႁၢႆႉ ႁၢႆ သင်ဝႃႈဢမ်ႇပႆႇပဵၼ် ပေႃးၵိၼ်ငႃးလမ်ၼႆၵေႃႈ မၼ်းပဵၼ်ၶႃႈ ယေႃးၵႃႇႁၢႆႉၼႆႉ။ ယေႃးၵႃႇႁၢႆႉၼႆႉ ၵႂၢမ်းမၢၼ်ႈပိူၼ်ႈႁွင်ႉဝႃႈ ယေႃးၵႃႇၵိၼ်ႇသႃႇၼႆဝႃႇ ၵႂၢမ်းမၢၼ်ႈၼႃႇ ယေႃးၵႃႇၵိၼ်ႇသႃႇ။ ဢၼ်ၼၼ်ႉၼၼ်ႉ ပေႃးၵိၼ်ငႃးလမ် ၼိုင်ႈဝၼ်းၼိုင်ႈၸေႃႉ ၼိုင်ႈၸေႃႉၼႆႉ မၼ်းပဵၼ်ၶႃႈ။ ပေႃးဝႃႈငႃးလမ်ၼႆႉ မၼ်းၵႂႃႇတီႈတူၼ်ႈတေႃ ငဝ်ႈႁၢၵ်ႈ ႁူဝ်တီး ႁူဝ်ပိုင်း တီႈၵိူတ်ႇပဵၼ်မႃး ယေႃးၵႃႇႁၢႆႉၼၼ်ႉၶႃႈ။ ငႃးလမ်ၼႆႉ မၼ်းၶဝ်ႈၵႂႃႇ ယႃထိုင် ငဝ်ႈႁၢၵ်ႈ ပိုၼ်ႉမၼ်း ႁူဝ်ႁႅၵ်ႈ ဢၼ်တီႈၵိူတ်ႇပဵၼ်မႃးၼၼ်ႉၼႃႇ။ ငႃးလမ်ၼႆႉ မၼ်းၶဝ်ႈၵႂႃႇႁွတ်ႈတီႈဢၼ်တေၸႃႉၵိူတ်ႇပဵၼ်မႃး ယေႃးၵႃႇႁၢႆႉၼၼ်ႉ ၵမ်းလဵဝ်။ ပေႃးဝႃႈ ဢဵၼ်လိူတ်ႈၵူၼ်းႁဝ်းၼႆႉ သဵၼ်ႈလဵၵ်ႉ သဵၼ်ႈယႂ်ႇ ယဝ်ႉၵေႃႈ မၼ်းမိူၼ်ၼင်ႇမႆၼၼ်ႉၼႃႇ မိူၼ်ၼင်ႇမႆၼႃႇ တၢၼ်ႇသဵၼ်ႈၶူၼ်ႁူဝ်ၵေႃႈမီး လဵၵ်ႉလိူဝ်သဵၼ်ႈၶူၼ်ႁူဝ်ၵေႃႈမီး ဢၼ်ယႂ်ႇယႂ်ႇ မိူၼ်ၼင်ႇလွတ်ႇၼမ်ႉ တေႃႇၼမ်ႉ ၸိူဝ်းၼၼ်ႉၵေႃႈသမ်ႉမီးၼႃႇ ၼႂ်းတူဝ်ၵူၼ်းႁဝ်းၼႆႉၼႃႇ။ ၵူၺ်းၵႃႈ ပေႃးႁဝ်းၵိၼ်ငႃးလမ်ၼႆႉ ငႃးလမ်ၼႆႉ ၵေႃႈပဵၼ်ဢီႈယႃ ၶဝ်ႈၵႂႃႇတီႈငဝ်ႈႁၢၵ်ႈ သဵၼ်ႈလိူတ်ႈ သဵၼ်ႈဢဵၼ် သဵၼ်ႈၽွႆ ဢၼ်လဵၵ်ႉလဵၵ်ႉလွၵ်ႉလွၵ်ႉ ၶဝ်ႈၵႂႃႇထိုင်လႆႈ ႁွတ်ႈငဝ်ႈႁၢၵ်ႈမၼ်းၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၵိၼ်ငႃးလမ် ၼိုင်ႈဝၼ်းၼိုင်ႈၸေႃႉၼႆႉ ယေႃးၵႃႇႁၢႆႉၼၼ်ႉ ဢမ်ႇပဵၼ်ၼႃႇ ဢမ်ႇပဵၼ်။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ယေႃးၵႃႇၵိၼ်ႇသႃႇၼႆဝႃႇၼႃႇ ယေႃးၵႃႇၵိၼ်ႇသႃႇ။ ဢၼ်ၼၼ်ႉလႄႈ လူဝ်ႇလႆႈၵိၼ်ပၼ်ၵူႈၵေႃႉ လီၵူဝ်ၼႃႇ ယေႃးၵႃႇမဵဝ်းၼၼ်ႉၼႃႇ။ ၼႂ်းၶေႃႈထီႉၵဝ်ႈၼႃႇ လူဝ်ႇလႆႈၵိၼ်ပၼ်၊ ပေႃးၵိၼ်ပၼ်ၵေႃႈ သူၸဝ်ႈတေဢမ်ႇပဵၼ်ဢႃႉ၊ သူၸဝ်ႈယူႇလီၵိၼ်ဝၢၼ်လႆႈၼႃႇ။ ပၢႆးယူႇလီ သူၸဝ်ႈပဵၼ်လႆႈၼႃႇ။ ပေႃးသူၸဝ်ႈၵိၼ်ပၼ်ၼႆၼႃႇ ပၢႆးယူႇလီပဵၼ်ၶွင်သူၸဝ်ႈယဝ်ႉ။ ပၢႆးယူႇလီၶႅမ်ႉ သူၸဝ်ႈပဵၼ်လႆႈၶႃႈ ပေႃးသူၸဝ်ႈၵိၼ်။ ၶေႃႈထီႉၵဝ်ႈၼႆႉ ယွၼ်းသူးႁႂ်ႈသူၸဝ်ႈၵိၼ် ငႃးလမ် ၼိုင်ႈဝၼ်းၼိုင်ႈၸေႃႉ ၵူႈဝၼ်းၵူႈဝၼ်းၼႃႇ တေဢမ်ႇလႆႈပဵၼ်ယေႃးၵႃႇႁၢႆႉၼႃႇ။ ယေႃးၵႃႇၵူႈမဵဝ်းမဵဝ်း တေဢမ်ႇပဵၼ်မႃး။ ၵမ်းၼႆႉ ၵႂႃႇထိုင်ၶေႃႈထီႉ 10 ၶႃႈ။ ၶေႃႈထီႉ 10 ယေႃးၵႃႇ တွင်ႉဢိဝ်ႈ တွင်ႉၸဵပ်း ၸႂ်ႁုၵ်းၸႂ်ႁၢႆႉ တွင်ႉသတ်ႉတွင်ႉယိုင်ႈ ၸႂ်သုၵ်ႉသၵ်ႉ တွင်ႉလိမ်ႇ တွင်ႉလိမ်ႇၼႃႇ ၸဵပ်းလိမ်ႇ ၸဵပ်းလိမ်ႇၼႃႇ။ ပေႃးသူၸဝ်ႈၵိၼ်ၼႆႉ ၵိၼ်ငႃးလမ်ၼႆႉၼႃႇ မၼ်းပဵၼ်ၶႃႈ မၼ်းပဵၼ်။ ယေႃးၵႃႇၸိူင်ႉၼႆၼႆႉ ၵူၼ်းယိင်းၶဝ်ၼႆႉ ပဵၼ်ၶဝ်ဢႃႈ၊ ၵူၼ်းၸၢႆးတႄႉ ဢမ်ႇလႆႈလီပဵၼ်။ တွင်ႉၸဵပ်း တွင်ႉဢိဝ်ႈ တွင်ႉၼွင်ႇ တွင်ႉသတ်ႉ တွင်ႉယိုင်ႈ တွင်ႉၸဵပ်းလိမ်ႇ ၸဵပ်းလိမ်ႇၼႆႉ ၵူၼ်းၸၢႆးဢမ်ႇလႆႈလီပဵၼ်။ မႄႈယိင်းၶဝ်ၼႆႉပဵၼ်ၶႃႈ၊ ၵူၼ်းယိင်းၼႆႉပဵၼ် ၵူၼ်းယိင်းၼႆႉပဵၼ်။ ၵမ်ႈၼမ်ၶဝ်ပဵၼ်ၼႆဝႃႈ။ ၼႆႉၵေႃႈ ၵိၼ်ပၼ်ငႃးလမ် ၼိုင်ႈဝၼ်းၼိုင်ႈၸေႃႉၼႃႇ ၵိၼ်ၵူႈဝၼ်း။ ၵမ်းၼႆႉ မႃးထိုင်ၶေႃႈထီႉ 11 ၶႃႈ။ ၶေႃႈထီႉ 11 ၼႆႉ ငႃးလမ်ၼႆႉ မီးထၢတ်ႈလဵၵ်းသုင်ၼႃႇ၊ မီးထၢတ်ႈလဵၵ်းသုင်။ ၵူၼ်းၼႆႉ မၢင်ၵေႃႉၼႆႉ ဢမ်ႇၵႅၼ်ႇၶႅင်ၼႃႇ၊ ဢမ်ႇၵႅၼ်ႇၶႅင် ဢွၼ်ႇဢႄၼႃႇ။ ဢၼ်ၼၼ်ႉၼႃႇ ပိူၼ်ႈဝႃႈ ထၢတ်ႈလဵၵ်းယုပ်ႈယွမ်း၊ ထၢတ်ႈလဵၵ်းယုပ်ႈယွမ်း။ ပေႃးၵႂႃႇၸူးသမ်ႉၶဵမ်ၼႆႉ ပိူၼ်ႈသမ်ႉၵႃႇၸီႇယမ်ႇပၼ်ဢေႃႈ၊ ထၢတ်ႈလဵၵ်းမၼ်းၶိုၼ်ႈၶိုၼ်ႈၼႆဝႃႈ။ ၵမ်းၼႆႉ မိူဝ်ႈၼႆႉၼႆႉ ဢမ်ႇလူဝ်ႇသမ်ႉယႃသင်ဢႃႈ၊ ဢမ်ႇလူဝ်ႇၵိၼ်ယႃသင်ဢႃႈ၊ ႁႂ်ႈသူၸဝ်ႈၵိၼ်ငႃးလမ်ၼႆႉလႄႈ။ ပေႃးၵိၼ်ငႃးလမ်ၼႆႉ ထၢတ်ႈလဵၵ်းၵေႃႈၵႅၼ်ႇၶႅင်ၼႃႇ။ ပေႃးထၢတ်ႈလဵၵ်းၵႅၼ်ႇၶႅင်ၵေႃႈ တူဝ်ၶိင်းၵေႃႈၵႅၼ်ႇၶႅင် မီးႁႅင်း။ ယဝ်ႉၵေႃႈ ပေႃးသူၸဝ်ႈၵိၼ်ငႃးလမ်ၼႆႉ ၼႂ်းၶေႃႈထီႉ 11 ၼႆႉၼႃႇ ဝတ်းဢၼ်ဝႃႈၼၼ်ႉ သူၸဝ်ႈတိုၼ်းပဵၼ်ႁႂ်ႈပွၵ်ႈၼႃႇ။ တၢင်းပဵၼ်ဝတ်း ဢၼ်ဝႃႈၼၼ်ႉ သူၸဝ်ႈတိုၼ်းပဵၼ် ပေႃးၵိၼ်ငႃးလမ် ၼိုင်ႈဝၼ်းၼိုင်ႈၸေႃႉၼႆႉ။ တၢင်းပဵၼ်ဝတ်းၼႆႉ ပဵၼ်ၸိူင်ႉႁိုဝ်ၼႆ ၶီႈမုၵ်ႈလႆႁေ ႁူဝ်ၶိုၼ်ႈႁေ ႁူဝ်ၼၵ်းႁေ ၵမ်း ဢၼ်ႁူႉငၢႆႈႁေပိူၼ်ႈတႄႉ ၼိူဝ်ႉမႆႈဢိတ်းဢိတ်း ၶီႈမုၵ်ႈလႆၼႃႇ ဢႆ မၢင်ပွၵ်ႈၵေႃႈ ၶေႃးၸဵပ်း ၶီႈတိူဝ်ႇၼမ် ၶီႈမုၵ်ႈလႆ ႁူဝ်ၼၵ်းၼႃႇ ပိူၼ်ႈႁွင်ႉဝႃႈပဵၼ်ဝတ်း။ ယေႃးၵႃႇဝတ်းၼၼ်ႉၼႃႇ သူၸဝ်ႈတိုၼ်းပဵၼ်ဢႃႈ။ ပေႃးသူၸဝ်ႈၵိၼ်ငႃးလမ်ၼႆႉ ၵိၼ်ၼိုင်ႈ သိုဝ်ႉဝႆႉပဵၼ်ၸွႆႉပဵၼ်ၸွႆႉႁေၵေႃႈ ၵဵပ်းဝႆႉလီလီၼႃႇ။ ယဝ်ႉၵေႃႈ တမ်ၵိၼ်ၼႆႉ တမ်ၵိၼ် ၼိုင်ႈဝၼ်းၼိုင်ႈၸေႃႉ ၼိုင်ႈၸေႃႉၼႃႇ။ တၢင်းၵိၼ်ႁဝ်းၵေႃႈ လွင်ႈမၼ်းၸႂ်ႈယႃလူင် ၵႃႈတၢင်းၼိုင်ႈၵိၼ်ၼႃႇ မၼ်းမီးၽေးသင်ၼႃႇ။ ၵိၼ်ဝၼ်းၸေႃႉဝၼ်းၸေႃႉ မၼ်းၼမ်မႃး ပေႃးသြႃႇၼႆႉ မၼ်းၼမ်လေႃႇ။ ၵိၼ်ၵူႈဝၼ်းၼႃႇ တူဝ်ႁဝ်းၵိၼ်ၶဝ်ႈ ႁဝ်းၵိၼ်ၵူႈဝၼ်းၼႆႉ ဢၼ်ၼႆႉႁဝ်းၵေႃႈ တူၺ်းလီလီ တူၺ်းၶႅမ်ႉၶႅမ်ႉႁေၵေႃႈ ယဝ်ႉၵေႃႈ တမ်ၽွင်ၽွင်။ ပေႃးႁဝ်းၵိၼ်ၶဝ်ႈၼႆႉ ပေႃးၸႃႉဢုၺ်သႂ်ႇၼိူဝ်ၶဝ်ႈၼႆႉၼႃႇ ၶဝ်ႈဢၼ်ႁဝ်းႁုင်သုၵ်းဢဝ်ၼႆႉ ပေႃးႁဝ်းတၵ်းမႃး ႁဝ်းဢဝ်ငႃးလမ်ၼႆႉ တမ်ၽွင်ၽွင် ဢုၺ်သႂ်ႇႁေၵေႃႈ ၶူၼ်းၶူၼ်းၶူၼ်း လွၵ်းၶဝ်ႈႁေၵေႃႈ ၵိၼ်ၵႂႃႇၼႆႉ ပေႃးၸႃႉတႄႉ ၵိၼ်ၸိူင်ႉၼၼ်ၼႃႇ။ ၵူၺ်းၵႃႈ ၵူၼ်းထႆးၶဝ်တႄႉ မၢင်ၵေႃႉၶဝ်ၵေႃႈ ဢဝ်ၸေႃႉၼႆႉမႃး ၶွၵ်ႉၶွၵ်ႉၶွၵ်ႉ ၽေႃႇၼမ်ႉႁေၵိၼ်ၵေႃႈမီး ၵူၼ်းထႆးၶဝ်တႄႉ။ တႄႇပေႃးၸႃႉတႄႉ လၢႆးၵိၼ်ပေႃးၸႃႉတႄႉ ဢဝ်သႂ်ႇၶဝ်ႈၼၼ်ႉၵမ်းလဵဝ် ဢဝ်သႂ်ႇ တၵ်းမႃးၶဝ်ႈမႂ်ႇမႂ်ႇၵေႃႈ ဢဝ်ငႃးလမ်ၼႆႉ တမ်ႁေၵေႃႈသႂ်ႇ ယဝ်ႉၵေႃႈ ၶူၼ်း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  လွၵ်းၵၼ်ၵေႃႈ ၵိၼ်ၵၼ်ၼႆႉ။ ဢၼ်လၢႆးၵိၼ် ၽႂ်ၶႂ်ႈၵိၼ်ၸိူင်ႉႁိုဝ်ၵေႃႈ ၵိၼ်ၵႂႃႇ။ ပေႃးၵိၼ်ၶဝ်ႈၼႃႇ ပေႃးၶဝ်ႈၵႂႃႇႁွတ်ႈၼႂ်းတွင်ႉႁဝ်း ၼႂ်းတူဝ်ႁဝ်းၼႆႉ ပဵၼ်ဢီႈယႃႈတႄႉတႄႉ ငႃးလမ်ၼႆႉၼႃႇ။ လၢတ်ႈပၼ်ဢၼ်လီသူၸဝ်ႈဢႃႈ။ မီးၵေႃႉထၢမ်မႃးဝႃႈ ၶႃႈဢမ်ႇႁူႉၸၵ်းငႃးလမ်ဢႃႈၼႆ။ သူၸဝ်ႈပဵၼ်ၵူၼ်းၸရိူဝ်ႇမၵိူဝ်ႇၼၼ်ႉၼႃႇ ငႃးလမ်ၵေႃႈဝႃႈဢမ်ႇႁူႉၸၵ်းၼႃႇ ယႃႇပေထၢမ် ႁႃႁႂ်ႈႁူႉၸၵ်းဢႃႈ ယႃႈလီဢႃႈၼႆႉၼႃႇ။ ထၢမ်ၵူၼ်းထႆးၵေႃႈႁူႉၼႃႇ ပေႃးၵႂႃႇၼႂ်းမိူင်းထႆးၼႆႉဝႃႈ သိုဝ်ႉငႃးလမ်ၶႃႈၼႆ ၶဝ်တေဢဝ်ၶၢႆပၼ်သူၵမ်းလဵဝ် ငႃးလမ်ၼႆႉၼႃႇ။ လိူင်ႈၼႃႇ ငႃးလမ်ၼႆႉ ပိူၼ်ႈၵိၼ်ၼႃႇ မၼ်းပဵၼ်ယႃႈလီယူႇ။ ၵမ်းၼႆႉ ၶေႃႈထီႉ 11 ၼႆႉ ပေႃးၵိၼ်ငႃးလမ်ၼႆႉ ဢမ်ႇပဵၼ်ဝတ်းၼႃႇ ယေႃးၵႃႇဝတ်းၼႆႉ ဢမ်ႇပဵၼ်ၼႃႇ သူၸဝ်ႈဢမ်ႇလႆႈပဵၼ်ဝတ်းဢႃႈၼႃႇ။ ၵမ်းၼႆႉ ၵႂႃႇထႅင်ႈ ၶေႃႈထီႉ 12။ ၶေႃႈထီႉ 12 ၶေႃႈထီႉ 12 ၼႆႉ ပေႃးၵိၼ်ငႃးလမ်ၼႆႉၼႃႇ ၶဵဝ်ႈၸဵပ်း ၶဵဝ်ႈၶိုၼ်ႈ ၶဵဝ်ႈလမ် ၶဵဝ်ႈလိူင် ၶဵဝ်ႈမူၺ်ႈ ၶဵဝ်ႈမဵၼ် ႁိူၵ်ႇမဵၼ် ႁိူၵ်ႇဢွၵ်ႇလိူတ်ႈ လိူတ်ႈဢွၵ်ႇတီႈႁိူၵ်ႇ ယဝ်ႉၵေႃႈ ၶဵဝ်ႈၼႆႉမၼ်းမဵၼ် ယဝ်ႉၵေႃႈ ၶဵဝ်ႈၼႆႉမၼ်းလိူင် ၶဵဝ်ႈၼႆႉမၼ်း ၵဵဝ်ႇႁင်းၵေႃႈ ဢမ်ႇၵဵဝ်ႇလႆႈ ၸိူင်ႉပိူၼ်ႈႁဵတ်းၼႆႉ ဢၼ်ၵပ်းၵၢႆႇလႄႈ ၶဵဝ်ႈၵူႈမဵဝ်းမဵဝ်းၼႃႇ ယေႃးၵႃႇၶဵဝ်ႈ ဢၼ်ၼႂ်းသူပ်းႁဝ်းၼႆႉ တင်းမူတ်းဢႃႈ ၼႂ်းသူပ်းႁဝ်းၼႆႉ တင်ႈတႄႇႁိူၵ်ႇ လိၼ်ႉ ၶဵဝ်ႈ ၼႆႉၼႃႇ ဢမ်ႇပဵၼ်ႁင်းႁႂ်ႈမဵဝ်းဢႃႈၼႃႇ။ ဝႃႈၸိူင်ႉၼႆၼေႃႈ ၵႂၢမ်းတႆးႁဝ်းတႄႉ ၵႃႈပဵၼ်ယေႃးၵႃႇ ဢၼ်တေပေႃႇမႃးၼႂ်းသူပ်းႁဝ်းၼႆႉ တိုၼ်းဢမ်ႇပဵၼ်ႁႂ်ႈမဵဝ်းဢႃႈ ပေႃးၵိၼ်ငႃးလမ်ၼႆႉၼႃႇ။ ၵမ်ႈၽွင်ႈဝႃႈ ၶႃႈၼႆႉသူပ်းမဵၼ်ၼႃႇ ပေႃးသြႃႇ ၵိၼ်ငႃးလမ်ဢႃႈ။ ၵမ်ႈၽွင်ႈဝႃႈ ၶႃႈၼႆႉၶဵဝ်ႈ ၵမ်းၵႆႉၵႆႉ ႁိူၵ်ႇၵႂ်ႈ ၶဵဝ်ႈၸဵပ်း ၶဵဝ်ႈၶိုၼ်ႈ ၸိူင်ႉၼႆ ပေႃးသြႃႇ ၵိၼ်ဢၼ်ၼႆႉၼႃႇ ၵိၼ်ငႃးလမ်ၼႆႉ။ ၵမ်ႈၽွင်ႈဝႃႈ ယူႇယူႇဢႃႈ ၶွၼ်ႈဢႃႈ ၶဵဝ်ႈၼႆႉ ၵဵဝ်ႇႁင်းၵေႃႈဢမ်ႇလႆႈ ၶဵဝ်ႈမူၺ်ႉၸိုၵ်းၸိုၵ်းဢႃႈ ၵဵဝ်ႇႁင်းၵေႃႈဢမ်ႇလႆႈၼႃႇ။ ပေႃးပိူၼ်ႈၼႆႉ ပိူၼ်ႈၵဵဝ်ႇၵိၼ်မၢၵ်ႇမူင်ႈ ၵုပ်ႉၵုပ်ႉၵုပ်ႉၼႆ ၶႃႈၼႆႉၵဵဝ်ႇဢမ်ႇလႆႈ ပေႃးသြႃႇၼႃႇ။ ၼၼ်ႉၼႃႇ သူမီးပၼ်ႁႃလွင်ႈၶဵဝ်ႈဢႃႈ လွင်ႈႁိူၵ်ႇ လွင်ႈၶဵဝ်ႈသူၸဝ်ႈ။ ၵိၼ်ငႃးလမ်ဢႃႈ ၵိၼ်ငႃးလမ် ၼိုင်ႈဝၼ်းၼိုင်ႈၸေႃႉ။ ၵႂႃႇသိုဝ်ႉၼႂ်းၵၢတ်ႇ ၵႂႃႇထၢမ်ၵူၼ်းထႆးၶဝ်ဝႃႈ ယူႇမိူင်းထႆးၶဝ်ဝႃႈ သိုဝ်ႉငႃးလမ်ၼႆႉ ငႃးလမ် သိုဝ်ႉပဵၼ်ၵီႇလူဝ်ႇဢႃႈ ဢဝ်မိူဝ်းဝႆႉၵႃႈႁိူၼ်း တမ်ၵိၼ်ၵူႈဝၼ်းၵူႈဝၼ်းဢႃႈ။ တၢင်းၵိၼ်ႁဝ်းဢႃႈ ႁဝ်းတေႃႇဢဝ်ၸႂ်သႂ်ႇႁဵတ်းၵိၼ်ႁင်းၵူၺ်းႁဝ်း မၼ်းပဵၼ်ပၢႆးယူႇလီႁဝ်းလူင်ၼႃႇ။ ႁဝ်းဢမ်ႇလူဝ်ႇၸႂ်ႉၽႂ်ႁဵတ်းပၼ်ႁႃႉ ၵႃႈၸႂ်ႉပိူၼ်ႈၵမ်ႈပိူၼ်ႈႁဵတ်း ၸရိူဝ်ႇၸရႃႇ ႁဵတ်းဝူၺ်ႇႁဵတ်းဝႃႉၼေႃႈ ၶႅမ်ႉ။ ပေႃးႁဝ်းႁဵတ်းၵိၼ်ၵူၺ်းႁဝ်းၼႆႉ ႁဝ်းၵေႃႈလိူၵ်ႈလီလီ တူၺ်းလီလီ တမ်လီလီ ၼႃႇ လုမ်းလႃးလီလီ တၢင်းၵိၼ်ႁဝ်း ႁဝ်းတေၵိၼ်သႂ်ႇတွင်ႉသႂ်ႇသႆႈႁဝ်း ႁဵတ်းၵိၼ်ႁင်းၵူၺ်း ဢမ်ႇလူဝ်ႇၸႂ်ႉၽႂ်ၼႃႇ။ ႁဝ်းလူဝ်ႇႁၵ်ႉတူဝ်ႁဝ်း လူဝ်ႇႁၵ်ႉဢသၢၵ်ႈႁဝ်း ႁဝ်းလူဝ်ႇႁၵ်ႉၸၢတ်ႈပၢၼ်ႁဝ်း။ ပေႃးႁဝ်းႁၵ်ႉတူဝ်ႁဝ်း ႁၵ်ႉၸႂ်ႁဝ်း ႁၵ်ႉဢသၢၵ်ႈႁဝ်း ႁဝ်းၵေႃႈလူဝ်ႇမေႃလုမ်းလႃးၶိုၼ်း တူဝ်ႁဝ်း ၸႂ်ႁဝ်း ဢသၢၵ်ႈႁဝ်း တူဝ်ၶိင်းႁဝ်းၼႃႇ။ ဢၼ်ၼႆႉ ပေႃးႁဝ်းၵိၼ်ငႃးလမ်ၼႆ ပွင်ႇဝႃႈ ႁဝ်းမေႃႁၵ်ႉတူဝ် ႁၵ်ႉၸႂ် ႁၵ်ႉဢသၢၵ်ႈႁဝ်းဢႃႈ ႁဝ်းလုမ်းလႃး ပၢႆးယူႇလီႁဝ်းလႆႈဢႃႈၼႃႇ။ ပၢႆးယူႇလီ ပဵၼ်ၶွင်သူၸဝ်ႈလႆႈၼႃႇ။ ၵိၼ်ၼႂ်းၶေႃႈထီႉ 12 ၼႆႉတႄႉ ယေႃးၵႃႇ ႁိူၵ်ႇၶဵဝ်ႈ သူပ်းမဵၼ် ၶဵဝ်ႈၸဵပ်း ႁိူၵ်ႇဢွၵ်ႇလိူတ်ႈ ႁိူၵ်ႇဢွၵ်ႇလိူတ်ႈ ၸိူဝ်းၼႆႉႁၢႆၼႃႇ။ ပဵၼ်ယေႃးၵႃႇသင်ဢႃႈ ၼႂ်းသူပ်းၼႆႉ ပေႃးၵိၼ်ငႃးလမ် ၼိုင်ႈဝၼ်းၼိုင်ႈၸေႃႉၼႃႇ။ ၵမ်းၼႆႉ ၵႂႃႇထႅင်ႈ ၶေႃႈထီႉ 13။ ၶေႃႈထီႉ 13 ၼႆႉဝႃႈ ငႃးလမ်ၼႆႉ မၼ်းမီးပရူဝ်ႇတိၼ်းသုင်ၼႃႇ။ မၼ်းလီလိူဝ်ႁဝ်းၵိၼ်ၼိူဝ်ႉဝူဝ်း လီလိူဝ်ႁဝ်းၵိၼ်ၼူမ်းၼႃႇ။ ၶေႃႈထီႉ 13 ၼႆႉ ပရူဝ်ႇတိၼ်းဢၼ်မီးၼႂ်းငႃးလမ်ၼႆႉ မၼ်းတေၵႂႃႇသွမ်ႈသႅမ်ပၼ်ၼႂ်းတူဝ်ၶိင်းႁဝ်းၼႆႉၵူႈတီႈဢႃႈ။ မၢင်တီႈၼႆႉ မေႃၶဝ်ၵေႃႈဢမ်ႇလၢတ်ႈမၼ်းၼမ်ၼႃႇ။ သြႃႇဝုၼ်ႇၶဝ်ၵေႃႈဢမ်ႇလၢတ်ႈဝႃႈ ၵႂႃႇသွမ်ႈဢၼ်ၼႆႉ ၵႂႃႇသွမ်ႈဢၼ်ၼႆႉၼႆ မၼ်းၵေႃႈဢမ်ႇလၢတ်ႈၼႃႇ။ မၼ်းၵေႃႈလၢတ်ႈၼႄဝႃႈ ငႃးလမ်ၼႆႉ မၼ်းတေၵႂႃႇသွမ်ႈသႅမ် တီႈလုတ်း တီႈၶၢတ်ႇ တီႈမၼ်းလုတ်း တီႈမၼ်းၶၢတ်ႇ တီႈလႂ်လူဝ်ႇသွမ်ႈၵေႃႈ ၵႂႃႇသွမ်ႈၵႃႈၼၼ်ႉၼႃႇ။ မၼ်းမိူၼ်ၸိူင်ႉႁဝ်းဢဝ်ၵႃးႁႂ်ႈၵႂႃႇပၼ်ပိူၼ်ႈ မေးပၼ်ၵႃးႁဝ်းဢႃႈ။ မေးပၼ်ၶႅမ်ႉၶႅမ်ႉမႃး ၵႃးႁဝ်းၼႆႉ ၼႆၼေႃႈ။ ၵႃႈၼႆႉ ဢၼ်တီႈၵူၼ်းမေးၵႃးၼႆႉၵေႃႈ မႃးတူၺ်းၵူႈတီႈၵူႈတီႈ ၵႃႈလႂ်ၼွတ်ႉမၼ်းလူမ်ၶိုၼ်း ႁဵတ်းပၼ်ၼွတ်ႉႁႂ်ႈမၼ်ႈၶူင်းၶိုၼ်း၊ ၵႃႈလႂ်သၢႆၽင်ႉ မၼ်းၵေႃႈသိုပ်ႇပၼ်သၢႆႁႂ်ႈလီၶိုၼ်း၊ ၵႃႈလႂ်လူဝ်ႇလႅၵ်ႈၵေႃႈ မၼ်းၵေႃႈလႅၵ်ႈပႅတ်ႈဢၼ်လီ ဢဝ်ဢၼ်ယွၵ်းပႅတ်ႈ ဢဝ်ဢၼ်မႂ်ႇသႂ်ႇႁႂ်ႈၼႆၼႃႇ။ ပေႃးႁဝ်းဢဝ်ၵႃးႁဝ်းၵႂႃႇသွမ်ႈတီႈဢူႇလူတ်ႉၼႆႉၼႃႇ ႁဝ်းဝႃႈသွမ်ႈမၼ်းၶႅမ်ႉၶႅမ်ႉလူး ၵႃးႁဝ်းၼႆႉ သွမ်ႈမၼ်းၵူႈတီႈ တူၺ်းပၼ်ၵူႈတီႈ ႁဝ်းတေၵႂႃႇတၢင်းၵႆၼႆ။ ၵႃႈၼႆႉ ၵူၼ်းဢၼ်မေႃမေးၵႃးၼႆႉ ၶဝ်မႃးတူၺ်း သၢႆၾႆးၵူႈသဵၼ်ႈၵူႈသဵၼ်ႈ ၶဝ်ၵေႃႈတူၺ်း ယိပ်းတူၺ်း ၸၼ်တူၺ်း ထွတ်ႇတူၺ်း ၶိုၼ်းသႂ်ႇၶိုၼ်း ၼႃႇ ၵႃႈလႂ်ဢုမ်ၼမ်ႉ ၵႃႈလႂ်ဢုမ်ၼမ်ႉမၼ်း ၵႃႈလႂ်ၼမ်ႉမၼ်းၶိူင်ႈ ၵႃႈလႂ်ၼမ်ႉမၼ်းလူင် ၶဝ်တူၺ်းၵူႈတီႈ တင်ႈတႄႇၶိူင်ႈဢွၼ်ႇၶိူင်ႈလူင်ၼႆႉ ၶဝ်တူၺ်းႁႂ်ႈမေးပၼ်ႁဝ်းဢႃႈ။ ပေႃးဝႃႈႁဝ်းၵႂႃႇမေးၵႃးၼႆႉ ၵူၼ်းဢၼ်မေးၵႃးၼႆႉ ၶဝ်မီးၸေႇတၼႃႇ ႁႂ်ႈၶဝ်ဝႆႉၸႂ်လီၸႂ်ငၢမ်း ႁႂ်ႈမေးပၼ်ႁဝ်းၶႅမ်ႉၶႅမ်ႉ။ ပေႃးဝႃႈမေးဢဝ်ၼႆ ၶႅမ်ႉဢဝ် မေးပၼ်ၶႅမ်ႉဢဝ် ၵႃႈႁိုဝ်ၶႃႈၼႆ ဢဝ်ငိုၼ်းပၼ်ၶဝ်ႁႂ်ႈ ၸွမ်းၼင်ႇၶဝ်ယွၼ်းမႃး ၶဝ်ၵေႃႈလႆႈငိုၼ်း ႁဝ်းၵေႃႈလႆႈသပၢႆးၸႂ် ႁဝ်းလႆႈၵႃးႁဝ်းႁေႃႈၵႂႃႇသပၢႆးသပၢႆး ဢမ်ႇၸႂ်ႈ။ ၼႂ်းၶေႃႈထီႉ 13 ၼႆႉ မိူၼ်ၼၼ်ၼႃႇ။ ပေႃးႁဝ်းၵိၼ်ငႃးလမ်ၵူႈဝၼ်းၵူႈဝၼ်းၼႆႉၼႃႇ ၼႂ်းတူဝ်ၶိင်းႁဝ်းၼႆႉ မၼ်းတေၵႂႃႇသွမ်ႈသႅမ်ပၼ် ဢၼ်တီႈဢၼ်မၼ်းလူဝ်ႇသွမ်ႈ လူဝ်ႇမေး လူဝ်ႇႁဵတ်း ၵႃႈလႂ်ၼႆႉ ၼႂ်းတူဝ်ၶိင်းၵူၼ်းႁဝ်းၼႆႉ မၼ်းမီးၼမ်ၼႃႇၼႃႇ။ တင်ႈတႄႇလိူတ်ႈဝႃႈ လုပ်ႇဝႃႈ ဢဵၼ်ဝႃႈ သႆးဝႃႈ ၶူၼ်ႁူဝ်ဝႃႈ မၢၵ်ႇတႃဝႃႈ သူပ်းဝႃႈ မၢၵ်ႇႁူဝ်ၸႂ်ဝႃႈ ဢလူဝ်း မၼ်းၵႂႃႇတူၺ်းပၼ်ၵူႈတီႈဢႃႈ၊ မၼ်းၶဝ်ႈၵႂႃႇလႆႈၵူႈတီႈ ႁႂ်ႈၵႂႃႇမေးပၼ်ၵူႈတီႈဢႃႈၼႃႇ။ ငႃးလမ်ၼႆႉ မၼ်းပဵၼ်ဢၼ်ဢီႈယႃလီ ၶဝ်ႈၵႂႃႇၼႂ်းတူဝ်ၼႂ်းၶိင်းၵူၼ်းႁဝ်းႁေ ဢၼ်တီႈလႂ်လူဝ်ႇလႆႈ ႁဵတ်းႁႂ်ႈလီၼႆႉ မၼ်းၵေႃႈႁဵတ်းပၼ်လႆႈလီၵူႈတီႈၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇလီမႃးလၢတ်ႈပၼ် ပေႃႈမႄႈပီႈၼွင်ႉၶဝ်။ ပေႃးဝႃႈၽႂ်တူဝ်တၼ်း ၽႂ်မီး ဢၶိင်ႇၶၢဝ်းယၢမ်းၵေႃႈ ႁဵတ်းၵိၼ်ႁင်းၽႂ်ႁင်းမၼ်းၵၼ်ၼေႃႈ။ ဢၼ်ၼႆႉ မၼ်းၸၢင်ႈၵႂႃႇသိုဝ်ႉၵိၼ်ၵၼ်လႄႈၼေႃႈ။ ငႃးလမ်ၼႆႉၼႃႇ ႁဝ်းလူဝ်ႇသိုဝ်ႉမႃးပဵၼ်ၸွႆႉပဵၼ်ၸွႆႉ မႃးဝႆႉတီႈႁိူၼ်းႁဝ်း ႁဵတ်းၵိၼ်ႁင်းၵူၺ်း တမ်ၵိၼ်ဢဝ်ၼႃႇ။ တမ်ႁႂ်ႈဢုၺ်သႂ်ႇၶဝ်ႈၵိၼ်ၼႃႇ။ တမ်ႁႂ်ႈၵေႃႈ ၽေႃႇႁႂ်ႈၵိၼ်ၸိုင် ၵူၼ်းထႆးၶဝ်ၵေႃႈလႆႈၼႃႇ။ ၶႂ်ႈႁႂ်ႈၵိၼ်ၵေႃႈလႆႈ၊ ပေႃးႁဝ်းၵိၼ်ၶဝ်ႈၵႂႃႇၼႂ်းတွင်ႉႁဝ်းၵေႃႈ မၼ်းၵေႃႈလီၼႃႇ၊ မၼ်းတေလီတႃႇတူဝ်သူၸဝ်ႈ လီတႃႇတူဝ်သူၸဝ်ႈ။ သူၸဝ်ႈပဵၼ်ၵူၼ်းယူႇလီၵိၼ်ဝၢၼ် ဢသၢၵ်ႈယၢဝ်းလိူဝ်ပိူၼ်ႈ။ ပေႃးၽႂ်ၵိၼ်ၵေႃႈ ယေႃးၵႃႇဢမ်ႇမီးသင်ၼႃႇ၊ ယေႃးၵႃႇဢမ်ႇမီးသင် ဢမ်ႇမီး ဢမ်ႇပဵၼ် ယေႃးၵႃႇသင်ၵေႃႈ တိုၼ်းဢမ်ႇပဵၼ်ၼႃႇ။ ပေႃးသူၸဝ်ႈၸွႆးၵိၼ် ၸွႆးၵိၼ်ၼႃႇ၊ ဢမ်ႇၸႂ်ႈဝႃႈ ၵိၼ်ဝၼ်းႁႂ်ႈ ၵိၼ်ထႅင်ႈၼႆၵေႃႈ ဢမ်ႇလႆႈၵေႃႈ တူဝ်ၵိၼ်ႁူႉတႃႇသေႇၼၼ်ႉၼႃႇ ၼႃႇ၊ ၵိၼ်မၼ်းႁူႉတႃႇသေႇၼၼ်ႉၼႃႇ၊ ၵိၼ်ဝၼ်းၸေႃႉ ဝၼ်းၸေႃႉၵူၺ်းၼႃႇ၊ ၵိၼ်ဝၼ်းၸေႃႉၵူၺ်း ၸေႃႉၵိၼ်ၶဝ်ႈၼၼ်ႉၼႃႇ၊ ဝၼ်းၸေႃႉ ဝၼ်းၸေႃႉ ၵိၼ်ၵႂႃႇႁႂ်ႈၼၼ်ႉၼႃႇ ၼႃႇ။ ပေႃးဝႃႈ ဢမ်ႇပေႃးတၼ်းၶႃႈ လုင်းသြႃႇၵေႃႈ ၵႆႉၵႆႉၵိၼ်ပၼ်ၵေႃႈလႆႈၼႃႇ၊ ၶႅၼ်းႁႂ်ႈဢမ်ႇလႆႈၵိၼ်ၼၼ်ႉၵႃႈၼေႃႈ။ တၼ်းမိူဝ်ႈလႂ်ၵိၼ်မိူဝ်ႈၼၼ်ႉ ႁႂ်ႈၼႆၵေႃႈလႆႈ ၼႃႇ၊ တၼ်းမိူဝ်ႈလႂ်ၵေႃႈ ၵိၼ်မိူဝ်ႈၼၼ်ႉ ႁႂ်ႈၼႆၵေႃႈလႆႈၼႃႇ။ ၵူၺ်းၵႃႈ ပေႃးႁဝ်းသိုဝ်ႉဝႆႉ ငႃးလမ်ၼႂ်းႁိူၼ်းႁဝ်းၼႆ လုမ်းလႃးလီလီၼႃႇ မၼ်းၸၢင်ႈသႃးငၢႆႈၼႃႇ။ ပေႃးႁဝ်းဢမ်ႇလုမ်းလႃးလီၼႃႇ ႁဝ်းသိုဝ်ႉမႃး ႁဝ်းလူတုမ်ႇလႃးလီလီ ၵႂႃႇသိုဝ်ႉဢွမ်မၢၼ်ႇႁေၵေႃႈ ဢဝ်ငႃးႁဝ်းၼႆႉမႃး ပေႃးလႆႈမႃးၵေႃႈ မႃးလိူၵ်ႈ မႃးတၢၵ်ႇႁေၵေႃႈ ၵဵပ်းသႂ်ႇၼႂ်းဢွမ်မၢၼ်ႇဝႆႉ။ ႁဝ်းၵေႃႈ ပေႃးမိူဝ်ႈႁဝ်းလူဝ်ႇၵိၼ်မႃးလႄႈ ႁဝ်းဢဝ်မႃးတမ်ႁေၼႃႇ တမ်ႁေ ၵေႃႈဢုၺ်ႇၼႂ်းၶဝ်ႈသုၵ်းႁေၵိၼ်ၵႂႃႇၼၼ်ႉၼႃႇ။ ဢၼ်ၼႆႉ မိူဝ်ႈၼႆႉ လၢတ်ႈလွင်ႈငႃးလမ်ၼႃႇ၊ ငႃးလမ်ပဵၼ်ဢီႈယႃလီ လၢတ်ႈပၼ်ပေႃႈမႄႈပီႈၼွင်ႉၶဝ်ၼႃႇ။ ယွၼ်းႁႂ်ႈၽူႈထွမ်ႇငိၼ်းႁဝ်းၶဝ် ပေႃႈမႄႈပီႈၼွင်ႉၶဝ် လႆႈယူႇလီၵိၼ်ဝၢၼ် ပဵၼ်ၵူၼ်းဢၼ်ဢမ်ႇမီးယေႃးၵႃႇသင် ႁႂ်ႈလႆႈယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်းလိူဝ်ပိူၼ်ႈသေၵမ်းၶႃႈၼေႃႈ။ မိူဝ်ႈၼႆႉတႄႉ ၶႃႈတေဢုပ်ႇလွင်ႈငႃးလမ်ၵႄႈၼႃႇ။ ပေႃးဝႃႈမီးပီႈၼွင်ႉမႃးပႂ်ႉ ပေႃႈသြႃႇဝႃႈ ပိူၼ်ႈတေမႃးတူၺ်း ပေႇတၢင်ႇၵလႃး မႃးတႆႈတဵၼ်းတႆႈဢၢင်း ၼႆၵေႃႈ ၵႃႈၼႆႉၵေႃႈ ၽူႈထွမ်ႇငိၼ်းႁဝ်းၶဝ်ၼေႃႈ ၶွပ်ႈၸႂ်ၶႃႈ ၶွပ်ႈၸႂ် ၶွပ်ႈၸႂ်ယႂ်ႇၼမ် ၶွပ်ႈၸႂ်ယႂ်ႇၼမ်ၶႃႈ ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးႁဵတ်းၵေႃႉသြႃႇမိူင်းလီ လႆႈထွမ်ႇလၢႆးၵၢၼ်သြႃႇမိူင်းလီ။ မိူဝ်ႈၼႆႉပဵၼ်ပၢႆးယူႇလီ လွင်ႈငႃးလမ် ပေႃးၵိၼ်ငႃးလမ် ယူႇလီၵိၼ်ဝၢၼ် လိူဝ်ပိူၼ်ႈ ဢသၢၵ်ႈယိုၼ်းယၢဝ်းလိူဝ်ပိူၼ်ႈၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။